တြႃးထမ်း ဢတ်ႉတၵိူတ်ႇ ဢတ်ႉတၸဵပ်း ဢတ်ႉတတၢႆ။ ႁေႃးဝႆႉမိူဝ်ႈဝၼ်းထီႉ 8 လိူၼ် 8 ပီ 2017။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတ။ ဢွၼ်တၢင်းသုတ်း ၼင်ႈၶၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ တၢင်ႇႁႂ်ႈမၼ်းသုင်သုင်။ ပေႃးယဝ်ႉယဝ်ႉၼႆ ႁႂ်ႈႁဝ်းဝႆႉတူဝ်သိုဝ်ႈသိုဝ်ႈ ယႃႇပေငေႃးပူၼ်ႉ ယဝ်ႉၵေႃႈ ယႃႇပေၶဵင်ႈပူၼ်ႉ။ ပေႃးႁဝ်းငေႃးပူၼ်ႉၼႆ ႁဝ်းတေပဵၼ်ထိၼမိတ်ႉတ ၶႂ်ႈလပ်းငဝ်ႁဝ်းၼွၼ်း။ ၵမ်းၼႆႉ ပေႃးႁဝ်းၶဵင်ႈပူၼ်ႉၼႆ ႁဝ်းၵႆႉသၼ်ႇ ၶႂ်ႈႁွင်ႉၶႂ်ႈႁႆႈ ၸင်ႇတေဝႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်းတႃၼိူဝ်ႉ ပိုတ်ႇတႃ ၺၢၼ်ႇပိင်ႇၺႃႇ သမ်ႇမႃႇတိတ်ႉထိ လႄႈ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိ ႁၼ်ထုၵ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉထုၵ်ႇမႅၼ်ႈ။ ပေႃးႁဝ်းႁၼ်ထုၵ်ႇမႅၼ်ႈ တင်ႈတႄႇငဝ်ႈၼႆၵေႃႈ ႁဝ်းတေဝူၼ်ႉထုၵ်ႇမႅၼ်ႈ။ ၵမ်းၼႆႉ ပေႃးႁဝ်းႁၼ်ၽိတ်း တင်ႈတႄႇငဝ်ႈၼႆၵေႃႈ ႁဝ်းတေဝူၼ်ႉၽိတ်း။ ၸင်ႇတေဝႃႈ သမ်ႇမႃႇတိတ်ႉထိ လႄႈ သမ်ႇမႃႇသင်ႇၵပ်ႉပၼႆႉ ပဵၼ်ဢၼတ်ႉတ၊ ပဵၼ်ထမ်းၵႂၢမ်းသင်ႇသွၼ် ၶွင်သမ်ႇမႃႇသမ်ႇပုတ်ႉထႁဝ်း၊ ပဵၼ်လၢႆးတိုဝ်းၵမ် တႃႇတေဢဝ်လုၵ်ႈႁၵ်ႉမၼ်းၸဝ်ႈ ဢွၵ်ႇပူၼ်ႉသင်ႇသႃႇရဝတ်ႉတုၵ်ႉၶ ႁွင်ႉဝႃႈပဵၼ်ပိၵ်ႇထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇၼႆႉ။ ဢၼတ်ႉတ ဢၼ်ဝႃႈၼၼ်ႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပဵၼ်တူဝ်ဢၼတ်ႉတထမ်း ပဵၼ်တူဝ်ထမ်းဢၼတ်ႉတၵမ်းလဵဝ်၊ ပဵၼ်သႃႇသၼႃႇ ပဵၼ်ၵႂၢမ်းသင်ႇသွၼ် ၶွင်ပုတ်ႉထၽြႃးပဵၼ်ၸဝ်ႈႁဝ်း။ ဢၼ်ႁဝ်းမႃးႁႃႁၼ်ၵၼ်ယူႇမိူဝ်ႈလဵဝ်ၼႆႉၵေႃႈၼႆႉ ႁွင်ႉဝႃႈ ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်းၼႆႉ ႁႃဢၼ်တီႈမၼ်းဢမ်ႇမီးသင်ဢႃႈ၊ ဢၼ်တီႈမၼ်းမီးၼၼ်ႉၼႃႇ ဢၼ်ႁဵတ်းႁႂ်ႈႁဝ်းတုၵ်ႉၶၼၼ်ႉ ပေႃးႁဝ်းဢမ်ႇမီးၵေႃႈ မၼ်းဢမ်ႇတုၵ်ႉၶဢႃႈ။ ၵမ်းၼႆႉ သမ်ႉ မိတ်ႉသႃႇတိတ်ႉထိ လႄႈ မိတ်ႉသႃႇသင်ႇၵပ်ႉပၼၼ်ႉ သမ်ႉပဵၼ်တူဝ်ဢတ်ႉတ။ ဢတ်ႉတ ဢၼ်ဝႃႈၼႆႉ တဵမ်ပိၵ်ႉၵႂႃႇမူတ်းဢႃႈ။ ပေႃးႁဝ်းဝူၼ်ႉမိတ်ႉသႃႇတိတ်ႉထိၼႆႉ ပေႃးႁဝ်းႁၼ်ၽိတ်းယဝ်ႉ ႁဝ်းၵေႃႈသႂ်ႇၸိုဝ်ႈ မိူၼ်ၼင်ႇတၢင်းၼွၵ်ႈဢႃႈ ႁဝ်းၵေႃႈသႂ်ႇၸိုဝ်ႈႁေႃ ၸိုဝ်ႈႁိူၼ်း ၸိုဝ်ႈလူတ်ႉ ၸိုဝ်ႈၵႃး ၸိုဝ်ႈတူၼ်ႈမႆႉတူၼ်ႈတွၵ်ႇ ၸိုဝ်ႈႁႆႈၸိုဝ်ႈသူၼ်ၼႆၵေႃႈ ပေႃးႁဝ်းသႂ်ႇၸိုဝ်ႈမၼ်းယဝ်ႉၼႆၵေႃႈ မၼ်းတေဝူၼ်ႉဝႃႈပဵၼ်ၶွင်ၵဝ်ၼႆ၊ ၶွင်ၵဝ်ႁဵတ်းဝႆႉ ၶွင်ၵဝ်သၢင်ႈဝႆႉ၊ ပေႃးဢမ်ႇမီးၵဝ်ဢမ်ႇယဝ်ႉ ပေႃးဢမ်ႇပဵၼ်ၵဝ်ႁဵတ်းဢမ်ႇလႆႈၼႆ။ ဢၼ်ၼႆႉပဵၼ်မိတ်ႉသႃႇတိတ်ႉထိ။ ယဝ်ႉၵေႃႈ ပေႃးႁၼ်ၽိတ်းယဝ်ႉၼႆၵေႃႈ တေပဵၼ်မိတ်ႉသႃႇသင်ႇၵပ်ႉပ ဝူၼ်ႉၽိတ်း ဝူၼ်ႉဝႃႈပဵၼ်ၶွင်ၵဝ်ၼႆ။ တေႃႇထိုင်ပေႃးၼႂ်းတူဝ်ၼႂ်းၸႂ်ၵေႃႈ ယင်းဝူၼ်ႉဝႃႈပဵၼ်ၶွင်ၵဝ် ဢတ်ႉတ။ ႁူဝ်ၵေႃႈပဵၼ်ႁူဝ်ၵဝ်ၼႆ၊ မိုဝ်းၵေႃႈပဵၼ်မိုဝ်းၵဝ်၊ ၶႃၵေႃႈပဵၼ်ၶႃၵဝ်၊ တူဝ်ၵေႃႈပဵၼ်တူဝ်ၵဝ်၊ ၼင်ၵေႃႈပဵၼ်ၼင်ၵဝ်၊ ၼိူဝ်ႉၵေႃႈပဵၼ်ၼိူဝ်ႉၵဝ်၊ ဢဵၼ်ၵေႃႈပဵၼ်ဢဵၼ်ၵဝ်၊ လိူတ်ႈၵေႃႈပဵၼ်လိူတ်ႈၵဝ်၊ လုၵ်ႇၵေႃႈပဵၼ်လုၵ်ႇၵဝ်၊ ၸႂ်ၵေႃႈပဵၼ်ၸႂ်ၵဝ်ၼႆ။ ဢၼ်ၼႆႉမၼ်းပဵၼ်ဢတ်ႉတသူၼ်းႁဵတ်းယူႇတိၵ်းတိၵ်း။ ဢတ်ႉတတူဝ်ၼႆႉလီၵူဝ်ၼႃႇ၊ ဢတ်ႉတတူဝ်ၼႆႉ လီၵူဝ်လီႁႄၼႃႇ။ ၵွပ်ႈပိူဝ်ႈဢတ်ႉတၼႆႉယဝ်ႉၼႆ ႁဵတ်းႁႂ်ႈႁဝ်းတၢႆတၢႆၵိူတ်ႇၵိူတ်ႇ၊ ဢၼ်သူၼ်းယူႇတၢင်းလင်ၼၼ်ႉ ပဵၼ်ၽီမရၼ ၶုၼ်တၢႆ ၸိူၵ်ႈၼႃႇ။ ပေႃးႁဝ်းၵႂႃႇသဵၼ်ႈ ႁဝ်းၵႂႃႇယၢင်ႈၺႃးသဵၼ်ႈတၢင်းဢတ်ႉတ ၺႃးသဵၼ်ႈတၢင်းမိတ်ႉသႃႇတိတ်ႉထိလႄႈ မိတ်ႉသႃႇသင်ႇၵပ်ႉပ။ ဢမ်ႇၸႂ်ႈဝႃႈ မိတ်ႉသႃႇတိတ်ႉထိလႄႈ လူဝ်ႇလႆႈၵႂႃႇၶႃႈၵႂႃႇႁႅမ် ႁႅမ်ဢဝ်ၸီးဝိတ်ႉၸိတ်ႉၸႂ်ပိူၼ်ႈမႃးလဵင်ႉ ဢမ်ႇမီးသႃႇသၼႃႇ ဢၼ်ၼၼ်ႉမၼ်းဢမ်ႇၸႂ်ႈ မိတ်ႉသႃႇတိတ်ႉထိၼႆႉ။ မိတ်ႉသႃႇတိတ်ႉထိၼႆႉ ပွင်ႇဝႃႈႁဝ်းႁၼ်ၽိတ်း၊ ပေႃးႁၼ်ၽိတ်းယဝ်ႉ ႁဝ်းတေဝူၼ်ႉၽိတ်း မိတ်ႉသႃႇတိတ်ႉထိ။ ဢတ်ႉတၼႆႉၼမ်ၼႃႇ တေႃႇထိုင်ဢပႃႇယသီႇၽုမ်ႇမိ ၼႃးရၢႆး ပဵတ်ႉတႃႇ ဢသုရၵၢႆႇ သတ်းတိရဵတ်ႉၶျၢၼ်ႇ ပဵၼ်ဢတ်ႉတတဵမ်ပိၵ်ႉၵႂႃႇမူတ်းၼႃႇ။ ၼႂ်းမိူင်းၶူင်းၵၢင်ႁဝ်းၼႆႉၵေႃႈ ပေႃးႁဝ်းဢမ်ႇႁၼ် ႁဝ်းဢမ်ႇႁူႉ ႁၼ်သင်လႃႇ ႁၼ်တုၵ်ႉၶ၊ ႁူႉသင်လႃႇ ႁူႉဝႃႈတုၵ်ႉၶပဵၼ်ဢၼတ်ႉတၼႆၵေႃႈ ပဵၼ်ဢတ်ႉတတဵမ်ၵႂႃႇတင်းဝၢၼ်ႈတင်းမိူင်း တင်ႈတႄႇၸဝ်ႈလုၵ်ႈ ၸဝ်ႈမိူင်း ၸဝ်ႈဝၢၼ်ႈ ၸဝ်ႈဢိူင်ႇ ၸဝ်ႈႁိူၼ်း တေႃႇထိုင်ပေႃးဝုၼ်ၸဝ်ႈ ဝုၼ်ၸဝ်ႈ ဝုၼ်ၸၢင်း ၼၢႆးၶၢဝ် ပဵၼ်ဢတ်ႉတတဵမ်ပိၵ်ႉၵႂႃႇမူတ်း။ ပေႃးဢမ်ႇႁၼ်ႁူႉ ဢမ်ႇႁၼ်တုၵ်ႉၶ ဢမ်ႇႁူႉဝႃႈတုၵ်ႉၶပဵၼ်ဢၼတ်ႉတၼႃႇ လီၵူဝ်ၼႃႇ ဢတ်ႉတတူဝ်ၼၼ်ႉ ၶိုၼ်ႈၵႂႃႇထိုင်မိူင်းၽီႁူၵ်းၶူင်းပုၼ်ႉၼႃႇ ဢတ်ႉတ ပဵၼ်ဢတ်ႉတသဵင်ႈသဵင်ႈ။ တေႃႇထိုင်မိူင်းသၢင် 15 ၶူင်း ပွင်ၵၼ် ႁူပ်ႉၸူးၵၼ် တင်းသဵင်ႈယဝ်ႉၼႆ မီးယူႇ 26 ၶူင်းၼႆႉ ပဵၼ်ဢတ်ႉတသဵင်ႈသဵင်ႈ။ ဢတ်ႉတတူဝ်ၼႆႉ လီၵူဝ်ၼႃႇ။ ဢတ်ႉတဢဝ်ၵိူတ်ႇ ဢတ်ႉတဢဝ်ထဝ်ႈ ဢတ်ႉတဢဝ်ၸဵပ်း ဢတ်ႉတဢဝ်တၢႆ။ တေႃႇထိုင်ပေႃးတၢႆၵေႃႈ ၸဵပ်းယူႇတိၵ်းတိၵ်းဢႃႈ ပဵၼ်ဢတ်ႉတယူႇတိၵ်းတိၵ်းဢႃႈ ပဵၼ်ၵဝ်ယူႇတိၵ်းတိၵ်းဢႃႈ။ ပေႃးႁဝ်းဢမ်ႇမႃးႁူႉ ႁဝ်းဢမ်ႇမႃးႁႃ ႁဝ်းဢမ်ႇမႃးႁၼ်ၼႆ ႁဝ်းတေလႆႈႁဵတ်းၸိူင်ႉႁိုဝ်လႃႇ။ လႆႈဝႆႉဝၢင်းၸႂ် မိူဝ်ႈထိုင်ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆ တူဝ်ႁဝ်း ယႃဢမ်ႇလႆႈ လုၵ်ႉဢမ်ႇလႆႈ ၼင်ႈဢမ်ႇလႆႈ လၢတ်ႈဢမ်ႇလႆႈမႃးၼႆ ႁဝ်းတေဢဝ်ထမ်းဢၼ်လႂ်မႃးယႃႁဝ်း။ ဢၼ်ၼႆႉ ႁဝ်းမႃးၽိုၵ်းဝႆႉ။ ပေႃးႁဝ်းတၢႆ ႁဝ်းလူဝ်ႇမေႃတၢႆ လူဝ်ႇလႆႈမေႃဝႆႉဝၢင်းၸႂ် ပွႆႇလႆႈ။ ဢမ်ႇတၢႆၼႆၵေႃႈ သမ်ႉပဵၼ်သႅင်လီတႃႇတူဝ်ႁဝ်း တႃႇတေပၼ်တြႃးၵူၼ်းထဝ်ႈၶဝ် တႃႇတေပၼ်ၵူၼ်းတြႃး ၵူၼ်းႁိမ်းႁွမ်း ပီႈၼွင်ႉၸိူဝ်ႉၶိူဝ်းႁဝ်းၼႆႉ ဢၼ်ၵူၼ်းတေလူႉတေတၢႆၼႆႉ မိူဝ်ႈမၼ်းတေလူႉတေတၢႆၼၼ်ႉၵေႃႈ ပိူဝ်ႈဝႃႈ မၼ်းတုၵ်ႉၶထရမၢၼ်း တုၵ်ႉၶလိူဝ် ႁၢဝ်ႈႁႅင်းၼႃႇ ဝေႇတၼႃႇၼႆႉ မၼ်းတေမႃးၵူႈၸိူဝ်ႉၵူႈလွင်ႈ မိူၼ်ၼင်ႇၶဝ်ဝႃႈ ႁွၵ်ႇပဵၼ်ႁဵင်ပဵၼ်မိုၼ်ႇမၢၵ်ႈၼၼ်ႉၼႃႇ မႃးတႅင်းယူႇၼၼ်ႉ လီၵူဝ်။ ပေႃးႁဝ်းဢမ်ႇမေႃဝႆႉဝၢင်းၸႂ်ၼႆ ႁဝ်းဢမ်ႇမႃးႁူႉၸၵ်းဢၼတ်ႉတ လၢႆးတႅပ်းတတ်းဢတ်ႉတၼၼ်ႉၼႆ ႁဝ်းတေၵူဝ် တေဝူၼ်ႉဝႃႈ ပဵၼ်လုၵ်ႈၵဝ် ႁိူၼ်းၵဝ် ငိုၼ်းၶမ်းၵဝ် ၵဝ်ႁဵတ်းဝႆႉ ၵဝ်သၢင်ႈဝႆႉ ယင်းဢမ်ႇပႆႇယဝ်ႉတိူဝ်ႉ။ တေႃႇထိုင်မႃးဝူၼ်ႉဝႃႈ ပဵၼ်တူဝ်ၵဝ် ၶွင်ၵဝ်မူတ်းမူတ်း ဝႃႈပဵၼ်ဢတ်ႉတ ႁဵတ်းႁၢင်ႈသၢင်ႈၽွင်မူတ်းမူတ်းၼႆ။ ၽီမရၼ ၶုၼ်တၢႆ သမ်ႉၸူမ်းယူႇဝႃႈ ဝူၼ်ႉတိၵ်းတိၵ်းလူး ၶွင်မႂ်းၼၼ်ႉၼႆႉ မႂ်းတေတူၵ်းပၢၵ်ႇၵဝ်ယူႇၼႆ။ ၽီမရၼ ၶုၼ်တၢႆ ၸူမ်းႁပ်ႉတွၼ်ႈႁဝ်းၼႃႇဢေႃႈ။ ၶႂ်ႈၶူဝ်ၼီႈၶဵဝ်ႈ ႁပ်ႉတွၼ်ႈႁဝ်းၼႃႇဢေႃႈ။ ပေႃးႁဝ်းဢမ်ႇၶႂ်ႈၵႂႃႇတီႈၽီမရၼ ၶုၼ်တၢႆၼႆၵေႃႈ ႁဝ်းယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶ။ ပေႃးႁဝ်းၵူဝ်ၸဵပ်း ပေႃးႁဝ်းဢမ်ႇၶႂ်ႈႁၼ်ၸဵပ်း ႁဝ်းတေဢမ်ႇၵူဝ်ၸဵပ်း။ ပေႃးႁဝ်းဢမ်ႇၵူဝ်ၸဵပ်းၼႆ ႁဝ်းတေဢမ်ႇၶႂ်ႈဢွၵ်ႇပူၼ်ႉၸဵပ်း။ ပေႃးႁဝ်းဢမ်ႇတေၶႂ်ႈဢွၵ်ႇပူၼ်ႉၸဵပ်းၼႆၵေႃႈ ႁဝ်းသမ်ႉတေလႆႈၸဵပ်း ဢတ်ႉတတေဢဝ်ၵႂႃႇၸဵပ်းထႅင်ႈ။ ၵမ်းၼႆႉ ပေႃးႁဝ်းဢမ်ႇၵူဝ်တၢႆ ႁဝ်းၵေႃႈတေဢမ်ႇဢွၵ်ႇပူၼ်ႉတၢင်းတၢႆ ဢမ်ႇႁႃတၢင်းဢွၵ်ႇပူၼ်ႉတၢင်းတၢႆ။ ပေႃးႁဝ်းဢမ်ႇႁႃတၢင်းဢွၵ်ႇပူၼ်ႉတၢႆၼႆၵေႃႈ ႁဝ်းသမ်ႉတေလႆႈတၢႆတိၵ်းတိၵ်း။ ၵမ်းၼႆႉ ပေႃးႁဝ်းဢမ်ႇႁၼ်တုၵ်ႉၶ ဢမ်ႇႁူႉၸၵ်းတုၵ်ႉၶ ဢမ်ႇႁူႉတၢင်းဢွၵ်ႇပူၼ်ႉတုၵ်ႉၶၼႆၵေႃႈ ႁဝ်းၵေႃႈသမ်ႉတေလႆႈတုၵ်ႉၶတိၵ်းတိၵ်း။ ၸွင်ႇတေဝႃႈၼႆႉ တင်းပိုၵ်းတင်းသဵင်ႈၼႆႉ ဢၼ်တီႈႁဵတ်းႁႂ်ႈႁဝ်းပၼ်ႇတူင်ႇ ၶိုၼ်ႈၶိုၼ်ႈလူင်းလူင်းယူႇၼႆႉ မၼ်းပဵၼ်တူဝ်ဢတ်ႉတ ႁဵတ်းႁၢင်ႈသၢင်ႈပွင်ယူႇတိၵ်းတိၵ်း။ ၸွင်ႇတေဝႃႈ ဢၼ်ၼႆႉ လၢႆးဢၼ်ႁဝ်းမႃးၵျၢင်ႉၵမ်ၼႆႉၼႆႉ မိူၼ်ၼင်ႇ ပိၵ်ႇထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇ သဵၼ်ႈတၢင်းတႃႇတေၶဝ်ႈၼိပ်ႉပၢၼ်ႇ လူမ်လူမ်ငၢႆႈငၢႆႈ မိူၼ်ၼင်ႇ ပိၵ်ႇထမ်းဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ၶဝ်ၵေႃႈမႃးၸႂ်ႉတိုဝ်းၵမ်ဢၼ်ၼႆႉ မိူၼ်ၼင်ႇႁဝ်း ပဵၼ်ပၵတိသႃႇဝၵ ႁွင်ႉဝႃႈ တုၵ်ႉၶပတိပတႃႇ ပိၺ်ႇၺပုၵ်ႉၵူဝ်ႇၼႆႉ ႁဝ်းတေလႆႈပိုင်ႈဢိင်ၼိူဝ်သေၸဵပ်း ပိုင်ႈဢိင်ၼိူဝ်သေတုၵ်ႉၶ။ ပေႃးဢမ်ႇပိုင်ႈဢိင်ၼိူဝ်သေၸဵပ်းလႄႈတုၵ်ႉၶၼႆႉ ႁဝ်းဢမ်ႇဢွၵ်ႇလႆႈ။ တုၵ်ႉၶၼႆႉ မၼ်းၶႂ်ႈႁၢဝ်ႈႁႅင်းတၢၼ်ႇႁိုဝ်ႁႅင်း မၼ်းၶႂ်ႈၸဵပ်းတၢၼ်ႇႁိုဝ်ၸဵပ်း ယိင်ႈၸဵပ်းၼမ်ၶိုၼ်ႈလီၵႃႈၼၼ်ႉ ႁႂ်ႈၸႂ်မၼ်းပေႃးၶၢတ်ႇ။ ယႃႇပေၵူဝ်။ ပေႃးႁဝ်းၸမ်တေတၢႆမႃး ႁၢႆႉၵၼ်ၼႆႉ ပဵၼ်ပၢၵ်ႇပုၼ်ႈႁဵင်ပုၼ်ႈၼႃႇ။ ပေႃးႁဝ်းပွင်ႇယဝ်ႉ ႁဝ်းမႃးၽိုၵ်းတၢႆဝႆႉ ဢွၼ်တၢင်းယဝ်ႉ တီႈၵႄႇသုတ်းမၼ်းၼႆႉၵေႃႈ လူဝ်ႇႁႂ်ႈဢတ်ႉတတၢႆ ဝိၸိၵိတ်ႉသႃႇႁၢႆ တၢႆၵႂႃႇ။ ပေႃးသွင်တူဝ်ၼႆႉတၢႆယဝ်ႉၵေႃႈ ႁဝ်းဝႆႉဝၢင်းၸႂ်ယဝ်ႉ ႁဝ်းၶႂ်ႈတၢႆၸိူင်ႉႁိုဝ်ၵေႃႈ ႁဝ်းလႆႈယဝ်ႉဝႃႈ ၵိူဝ်းလီၼႂ်းပုတ်ႉထသႃႇသၼႃႇ ၵိုင်ႇတၢၼ်ႇဝႃႈပဵၼ်ၵူၼ်းပုတ်ႉထသႃႇသၼႃႇ။ ႁဝ်းၵိူတ်ႇမႃး ႁဝ်းဢမ်ႇသုမ်းၸၢတ်ႈၵူၼ်းႁဝ်းယဝ်ႉ။ ပေႃးႁဝ်းဢတ်ႉတတၢႆ ဝိၸိၵိတ်ႉသႃႇ ႁၢႆတၢႆၵႂႃႇၼႆႉ ၵိုင်ႇတၢၼ်ႇ ပဵၼ်သႃႇဝၵ ၶွင်ၽြႃးပဵၼ်ၸဝ်ႈၵေႃးတမႁဝ်းယဝ်ႉဢႃႈ ၵိုင်ႇတၢၼ်ႇ ပဵၼ်ၵူၼ်းထ ပဵၼ်ပုတ်ႉထၽႃႇသႃႇၼႆႉတႄႉၵေႃႈ ထတ်းထတ်းႁၼ်ႁၼ်ယဝ်ႉဢႃႈ ဢမ်ႇပႅတ်ႉဢမ်ႇလႅၼ်ၽႂ်ယဝ်ႉဢႃႈ။ ဢၼ်ဝႃႈႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ပဵၼ်တႄႉဢႃႈ။ ပေႃးႁဝ်းယင်းဢမ်ႇပႆႇပွင်ႇ ႁဝ်းယင်းဢမ်ႇပႆႇႁူႉ ႁဝ်းယင်းဢမ်ႇပႆႇႁၼ် ႁဝ်းယင်းဢမ်ႇပႆႇလႆႈၼႆႉ ႁဝ်းဝႃႈသူပ်းပေႃးၶိတ်ႇၵေႃႈ ႁဝ်းဢမ်ႇပႆႇၸႂ်ႈပုတ်ႉထသႃႇသၼႃႇ ပဵၼ်မုသႃႇဝႃႇတ။ ပေႃးဢမ်ႇႁူႉလွင်ႈမၼ်းၼႆႉ ပေႃးႁဝ်းၵိူတ်ႇၵႂႃႇထႅင်ႈၸၢတ်ႈလႂ်ပၢၼ်လႂ်ၼႆႉ ႁဝ်းတေပဵၼ်ၵူၼ်းဢႃႉ ႁဝ်းတေပဵၼ်ၵူၼ်းငိူဝ်ႈၵူၼ်းဢႃႉ။ တီႈၵႄႇသုတ်းမၼ်း ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ႁဝ်းဢမ်ႇလႆႈသေတႃႉၼႆၵေႃႈ ႁႂ်ႈႁဝ်းပွင်ႇ ႁႂ်ႈႁဝ်းႁူႉသဵၼ်ႈတၢင်းမၼ်း။ မၢင်ၵေႃႉႁဝ်းဢမ်ႇပွင်ႇ ႁႂ်ႈလႆႈႁူႉသဵၼ်ႈတၢင်း၊ ပေႃးပွင်ႇႁူႉသဵၼ်ႈတၢင်းယဝ်ႉ သမ်ႉလူဝ်ႇဢဝ်ႁႂ်ႈလႆႈ လူဝ်ႇလႆႈတတ်းဢတ်ႉတတိတ်ႉထိ ဝိၸိၵိတ်ႉသႃႇလႆႈ။ ၼင်ႇႁိုဝ်တေတတ်းလႆႈၼႆ မိူၼ်ၼင်ႇ မႆႉႁႅင်ႈသွင်လႅမ်ႈဢႃႉ ပေႃးမႃးသီၵၼ်ယူႇတိၵ်းတိၵ်းၼႆ မၼ်းတိုၼ်းလုၵ်ႉပဵၼ်ၾႆးဢႃႉ။ ပေႃးႁဝ်းမီးမၢၵ်ႇတႃသမ်ႇမႃႇတိတ်ႉထိ လႄႈ မၢၵ်ႇတႃသမ်ႇမႃႇသင်ႇၵပ်ႉပ ပေႃးႁဝ်းဝူၼ်ႉထုၵ်ႇ ႁၼ်ထုၵ်ႇ ႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတၼႆ ဢမ်ႇၶႂ်ႈလႆႈၵေႃႈ မၼ်းတေလႆႈ။ ပေႃးႁဝ်းယိူၼ်ႉ ႁဝ်းဢူတ်းဢဝ် ပေႃးႁဝ်းႁဵတ်းၵႂႃႇ ဝၼ်းၼိုင်ႈၸဝ်ႉၸဝ်ႉၼႆႉ မၼ်းတေၵိူတ်ႇၶိုၼ်ႈဢႃႉ။ ၼိပ်ႉပၢၼ်ႇဢၼ်ဝႃႈၼႆႉ မၼ်းတေၵိူတ်ႇၶိုၼ်ႈ မိူဝ်ႈႁဝ်းဢမ်ႇပႆႇတၢႆၼႆၵေႃႈ ႁဝ်းတိုၼ်းတေလႆႈ။ ပေႃးႁဝ်းတၢႆ ႁဝ်းၽိုၵ်းတၢႆဝႆႉယဝ်ႉၼႆၵေႃႈ ၵူၼ်းတၢႆပဵၼ်ၽီၼႆႉ ဢတ်ႉတတၢႆပဵၼ်ဢရိယႃႇၼႆႉ ၵူၼ်းၼႆႉမၼ်းတၢႆ ဢတ်ႉတဢၼ်တေတၢႆ။ ပေႃးႁဝ်းယိင်ႈယၵ်ႉတူၺ်းၵႂႃႇတိၵ်းတိၵ်းၼႆ ၸႂ်ႉမၢၵ်ႇတႃသမ်ႇမႃႇတိတ်ႉထိ မၢၵ်ႇတႃသမ်ႇမႃႇသင်ႇၵပ်ႉပ ဝူၼ်ႉႁၼ် ဝူၼ်ႉႁၼ် ႁၼ်ဝူၼ်ႉ ဝူၼ်ႉႁၼ်ၼႆႉ ႁၼ်ဢၼတ်ႉတ ဝူၼ်ႉဢၼတ်ႉတ ႁၼ်တုၵ်ႉၶ ဝူၼ်ႉပဵၼ်ဢၼတ်ႉတ ႁၼ်ၸဵပ်း ဝူၼ်ႉပဵၼ်ဢၼတ်ႉတ။ တီႈဢၼ်ႁဝ်းဝူၼ်ႉဢၼတ်ႉတၼၼ်ႉၵေႃႈ ႁဝ်းလူဝ်ႇလႆႈႁၼ်ၸဵပ်း၊ တီႈဢၼ်ႁဝ်းဝူၼ်ႉဢၼတ်ႉတၼၼ်ႉၵေႃႈ ႁဝ်းလူဝ်ႇလႆႈႁၼ်တုၵ်ႉၶ။ ပေႃးပဵၼ်ၸိူင်ႉၼႆ ႁဝ်းႁဵတ်းၵၢၼ်ၵႂႃႇတိၵ်းတိၵ်းၼႆ ႁဝ်းဢမ်ႇၵႂႃႇတၢင်ႇၸိုဝ်ႈဝႃႈ ပဵၼ်ၶႃ ပဵၼ်မိုဝ်း ပဵၼ်ႁူဝ်ၼႆၵေႃႈ ႁဝ်းတေလႆႈဢဝ် ႁွင်ႉဝႃႈ ဢမတမႁႃၼိရပၢၼ်ႇၼၼ်ႉ တီႈႁဝ်းယွၼ်းယူႇၵူႈဝၼ်းဝၼ်း တီႈႁဝ်းၵႂႃႇဝတ်ႉၵႂႃႇဝႃး ႁဝ်းၵႂႃႇယွၼ်းယူႇသေႇသေႇၼၼ်ႉ ဢမ်ႇလူဝ်ႇယွၼ်းယဝ်ႉ ႁဵတ်းဢဝ် ပေႃးႁဵတ်းဢဝ်လႆႈ ပေႃးလႆႈ ဢမ်ႇလူဝ်ႇယွၼ်း လူဝ်ႇၶေႃဢႃႉ ႁွင်ႉဝႃႈ သုပတိပၼ်ႇၼေႃးၼၼ်ႉ ႁဝ်းတေလႆႈ ပေႃးႁဝ်းတီႈၵႄႇသုတ်းမၼ်းၼႆႉ ပေႃးဢတ်ႉတတိတ်ႉထိတၢႆ ဝိၸိၵိတ်ႉသႃႇတၢႆၼႆႉ ႁဝ်းတေလႆႈၵႂႃႇႁဵတ်းၵေႃႉၼၢင်းဝိသႃႇၶႃႇၼႆႉ တီႈယူႇမိူင်းၽီၼၼ်ႉ ၸႃႉပဵၼ်ၵူၼ်းယိင်းၵေႃႈ ၸႃႉပဵၼ်ၵူၼ်းၸၢႆးၼႆႉၵေႃႈ တေလႆႈႁဵတ်းၵေႃႉ ဢၼႃႇထပိၼ်ႇတိၵသထေးၼၼ်ႉၼႃႇ ၶဝ်ၵေႃႈယင်းတိုၵ်ႉယူႇမိူင်းၽီယူႇမိူဝ်ႈလဵဝ် ပွႆႇ ပိူၼ်ႈႁွင်ႉဝႃႈ ႁပ်ႉၼိပ်ႉပၢၼ်ႇ မၼ်းတူၵ်းၶိုၼ်း မၼ်းႁူၼ်ပွၵ်ႈလင်ၼေႃႈ။ တႃႇတေမႃးၵိူတ်ႇပဵၼ်ၵူၼ်း တႃႇတေမႃးၵိူတ်ႇတီႈဢပႃႇယသီႇၽုမ်ႇမိၼႆႉ ဢမ်ႇမီးယဝ်ႉဢႃႈ။ ဢရိယႃႇၼႆႉ ၶိုၼ်ႈတၢင်းၼိူဝ်တိၵ်းတိၵ်းဢႃႈ ယူႇလၢႆ။ ပေႃးႁဝ်းၶႂ်ႈလႆႈၼႆၵေႃႈ ႁဝ်းလူဝ်ႇယၢင်ႈတၢင်း ၸွမ်းသဵၼ်ႈတၢင်း ႁွင်ႉဝႃႈ ဝိပသ်သၼႃႇၺၢၼ်ႇ ဢၼတ်ႉတဝိပသ်သၼႃႇၺၢၼ်ႇၼၼ်ႉ ဢၼ်ၼႆႉ တေယၢင်ႈ တေတဵဝ်းၵႂႃႇထိုင်လႆႈ။ ႁဵတ်းသင်ၼၼ်ႉဝႃႈ ဢတ်ႉတလႃႇၼႆ ဢတ်ႉတၵိူတ်ႇ ဢတ်ႉတၸဵပ်း ဢတ်ႉတတၢႆ ဢတ်ႉတၵႄႇ ဢတ်ႉတတၢႆၼႆႉ မိူၼ်ၼင်ႇပၢၼ်ပုတ်ႉထၽြႃးပဵၼ်ၸဝ်ႈႁဝ်းၼႆႉ မီးလုၵ်ႈသထေးလူင် ႁႃႈၵေႃႉ ႁႃႈၵေႃႉပီႈၼွင်ႉ။ ၵေႃႉထူၼ်ႈသွင်တႄႉၵေႃႈ မႃးထွမ်ႇတြႃးသမ်ႇမႃႇသမ်ႇပုတ်ႉထႁဝ်းဢေႃႈၵေႃႈ ၸၢင်ႈၵမ်ၵႂႃႇၵေႃႈ ပဵၼ်ရႁၼ်းတႃႇၵႂႃႇ ၵေႃႉထူၼ်ႈသွင်။ ယဝ်ႉၵေႃႈ သမ်ႉမီးပီႈဢၢႆႈၶဝ်ဢေႃႈ ၵေႃႉထူၼ်ႈသၢမ် သမ်ႉပဵၼ်ၵူၼ်းယိင်း။ ဢေႃႈ ၵေႃႉထူၼ်ႈသၢမ်ၼႆႉ ပဵၼ်ၵူၼ်းၸၢႆး၊ ၵေႃႉထူၼ်ႈသီႇၼႆႉ ပဵၼ်ၵူၼ်းယိင်း၊ ၵေႃႉထူၼ်ႈႁႃႈ ပဵၼ်ၵူၼ်းၸၢႆးၼႆႉ ၶဝ်မီးပီႈၼွင်ႉၵၼ်ႁႃႈၵေႃႉ။ ၵုမ်ႇၵႃႈႁဵတ်းႁႆႈ ႁဵတ်းသူၼ် ႁဵတ်းၼႃးၼႆႉ ႁဵတ်းလွင်ႈၵႃႉလွင်ႈၶၢႆ ဢမ်ႇသုတ်းဢမ်ႇသဵင်ႈ ၵုမ်ႇၵႃႈၸႂ်တိတ်း လွင်ႈသူၼ် လွင်ႈႁႆႈ လွင်ႈၼႃး လွင်ႈတူၼ်ႈမႆႉတူၼ်ႈတွၵ်ႇ လွင်ႈႁေႃလွင်ႈႁိူၼ်း ဢမ်ႇသုတ်းဢမ်ႇသဵင်ႈၼႆႉ ၵုမ်ႇၵႃႈႁဵတ်းယူႇတိၵ်းတိၵ်းဢႃႈ။ ပီႈဢၢႆႈလူင်ၶဝ်ၵေႃႈ သမ်ႉယူႇတီႈႁိူၼ်းၼႆႉ ၵုမ်ႇၵႃႈၵႃႉၶၢႆယူႇၼႆႉ ၶဝ်သၢမ်ၵေႃႉပီႈၼွင်ႉ သမ်ႉၵႂႃႇႁဵတ်းႁႆႈႁဵတ်းသူၼ် ႁဵတ်းႁႆႈႁဵတ်းၼႃး ၸႂ်ၵႂႃႇတိတ်းႁႆႈ ၸႂ်ၵႂႃႇတိတ်းၼႃးၼႆႉ ယူႇယူႇဝၼ်းၼိုင်ႈယဝ်ႉ ၸူၼ်းၵၼ်တၢႆၵႂႃႇတင်းသၢမ်ၵေႃႉ တၢႆၵႂႃႇတင်းသၢမ်ၵေႃႉပီႈၼွင်ႉ။ ၼွင်ႉယိင်းၵေႃႉထူၼ်ႈသီႇ ယဝ်ႉၵေႃႈ ၼွင်ႉၸၢႆးၵေႃႉထူၼ်ႈသၢမ် ယဝ်ႉၵေႃႈ ၼွင်ႉၸၢႆးၵေႃႉထူၼ်ႈႁႃႈ တၢႆၵႂႃႇတင်းသၢမ်ၵေႃႉ။ ၵွပ်ႈပိူဝ်ႈဝႃႈ ၵႂႃႇၸႂ်တိတ်းၼႃးယူႇလႄႈၼႆႉ ၼွင်ႉၸၢႆးဢၼ်ၵေႃႉထူၼ်ႈသၢမ်ၼၼ်ႉ သမ်ႉၵႂႃႇတၢႆပဵၼ်မူ တၢႆပဵၼ်မူ ႁႃၵိၼ်ၶဝ်ႈၸွမ်းၼႃး။ ၵွပ်ႈပိူဝ်ႈဝႃႈ မၼ်းဝူၼ်ႉဝႃႈ မၼ်းပဵၼ်ၼႃးမၼ်းၼႆႉ ၸႂ်တိတ်းၼႃး ၵႂႃႇႁႃၵိၼ်ၶဝ်ႈၸွမ်းၼႃးၼႆႉ။ ၵေႃႈၼႆ ၼွင်ႉယိင်းၵေႃႉထူၼ်ႈသီႇၼၼ်ႉ သမ်ႉတၢႆၵႂႃႇပဵၼ်ၼူ တၢႆၵႂႃႇပဵၼ်ၼူၼႆႉ ၵႂႃႇၵိၼ်ၶဝ်ႈၸွမ်းၼႃးၼႆႉ။ ၵေႃႈၼႆ ၼွင်ႉၸၢႆးၵေႃႉထူၼ်ႈႁႃႈ တၢႆၵႂႃႇပဵၼ်ငူး ၵႂႃႇပႂ်ႉ ႁႃၵိၼ်ၶဵတ်ႇ ၵိၼ်ၵူပ်း ၵိၼ်ၶဵတ်ႇၸွမ်းၼႃး။ ဢၼ်ၼႆႉ ဢတ်ႉတႃႉဢဝ်တၢႆၵေႃႈ ၵဝ်သမ်ႉၵိၼ်ၵဝ်ၶိုၼ်းၼႆႉ မၼ်းတီႈပွင်ႇမၼ်း မၼ်းတေဝႃႈၸိူင်ႉၼၼ် ၵဝ်ၵိၼ်ၵဝ်ၶိုၼ်းၼႆႉ ဢတ်ႉတႃႉၵိၼ်ဢတ်ႉတႃႉၶိုၼ်းၼႆႉ ဢၼ်ၼႆႉ ႁႂ်ႈႁဝ်းႁူႉ ႁႂ်ႈႁဝ်းပွင်ႇဝႆႉ။ ပေႃးႁဝ်းၵႂႃႇၸႂ်တိတ်းယၢင်ႇၼမ်ပူၼ်ႉတီႈၼႆႉ ပေႃးတၢႆၵႂႃႇ မၼ်းၸၢင်ႈၵႂႃႇပဵၼ်ဢၼ်ၼၼ်ႉၼႃႇ ၸၢင်ႈၵႂႃႇပႂ်ႉဢၼ်ၼၼ်ႉၼႃႇ။ တႃႇႁဝ်းတေၵိူတ်ႇပဵၼ်ၵူၼ်းၶိုၼ်းၼႆႉ ယၢပ်ႇ မၼ်းယၢပ်ႇတႄႉတႄႉ မၼ်းငၢႆႈငၢႆႈ။ ၵေႃႈလႆႈၸူၼ်းၵၼ်ၵိၼ်ၶဝ်ႈၼႂ်းၼႃးၼႂ်းသင်ၼႆႉ ၼူၼၼ်ႉၵေႃႈႁႃၵိၼ်ၶဝ်ႈ ငူးၼၼ်ႉၵေႃႈႁႃၵိၼ်ၵူပ်းၵိၼ်ၶဵတ်ႇ ၸွမ်းႁႆႈၸွမ်းၼႃးၼႆႉ။ ယူႇယူႇဝၼ်းၼိုင်ႈမႃးၼႆႉ ငူးၼႆႉသမ်ႉၵႂႃႇႁၼ်ၶဵတ်ႇ ဢေႃႈ ၵႂႃႇႁၼ်ၼူ သမ်ႉၵႂႃႇၵိၼ်ပႅတ်ႈၼူ ၵိၼ်ပၼ် ၵိၼ်ပႅတ်ႈပီႈၼၢင်းမၼ်းပႅတ်ႈဢႃႈ။ ဢတ်ႉတႃႉၵိၼ်ဢတ်ႉတႃႉၼႆႉ ၵေႃႈလႆႈငူးသမ်ႉၵႂႃႇမႃးမႃး မူသမ်ႉႁၼ် မူသမ်ႉၵႂႃႇၵိၼ်ပႅတ်ႈငူးပႅတ်ႈဢႃႈ။ ၵိၼ်ၶဝ်သွင်ၵေႃႉပီႈၼွင်ႉပႅတ်ႈ။ ၵေႃႈလႆႈၵိုတ်းမူ ၵေႃႈလႆႈၶၢဝ်ႇငၢဝ်းမႃး ထိုင်ပီႈဢၢႆႈလူင်ၶဝ်ၼၼ်ႉ ၵူၼ်းၸႂ်ႉၶဝ်မႃးမွၵ်ႇဝႃႈ ဢေႃႈ မိူဝ်ႈလဵဝ်မၼ်းမီးမူတူဝ်ၼိုင်ႈဢႃႈ ႁႃပၼ်ႇတူင်ႇယူႇၸွမ်းႁႆႈၸွမ်းၼႃး ၸွမ်းၼႃးႁဝ်း ၵႂႃႇၵိၼ်ၶဝ်ႈတိၵ်းတိၵ်းၼႆႉ။ ၵေႃႈလႆႈပီႈဢၢႆႈသမ်ႉႁိုင်ၵႂႃႇၵၢင်ဢဝ်ဢႃႈ ၵႂႃႇသႂ်ႇၵၢင်သႂ်ႇသင်ဢဝ်ဢႃႈ ၵႂႃႇသႂ်ႇသုမ်ႇသႂ်ႇၵၢင်ဢဝ် ၵႂႃႇၵၼ်ႈဝႆႉ ႁႂ်ႈလႆႈ မၼ်းတေလႆႈမူတူဝ်ၼႆႉ တေႁဵတ်းႁႂ်ႈမၼ်းတၢႆၼႆႉ ၸႂ်ႉလုၵ်ႈၼွင်ႉတပဵင်းၵႂႃႇ။ ၵေႃႈလႆႈၵေႃႈလႆႈမႃးတႄႉ မူတူဝ်ၼၼ်ႉၵေႃႈတၢႆၶႃႈၼႆႉ။ ၵေႃႈလႆႈမူတူဝ်ၼၼ်ႉတၢႆယဝ်ႉၼႆႉ ၸင်ႇတေႁဵတ်းၼိူဝ်ႉသူမ်ႈ ႁဵတ်းၼႅမ် ႁဵတ်းၼိူဝ်ႉသူမ်ႈ ၶဝ်ၵေႃႈသမ်ႉႁႅမ်ၵိၼ်ၼႄ ၶႃႈၵိၼ်ၼႄ ႁဵတ်းၼႅမ် ႁဵတ်းၼိူဝ်ႉသူမ်ႈၼႆႉ ဢဝ်ၵႂႃႇလူႇပၼ် ၼွင်ႉၸၢႆးဢၼ်ၵေႃႈပဵၼ် ၼွင်ႉၸၢႆးဢၼ်ပဵၼ်ၵေႃႉ ဢၼ်ၵေႃႉပဵၼ်ရႁၢၼ်းတႃႇၼၼ်ႉ။ ၵေႃႈၼႆ ၼွင်ႉၸၢႆးမၼ်းၸင်ႇတေမႃးဝူၼ်ႉတူၺ်း မၼ်းၵေႃႈ ပိူဝ်ႈဝႃႈမၼ်းလႆႈဢၽိၺ်ႇၺၢၼ်ႇ ႁူႉႁၼ်ဝႃႈ သတ်းတူဝ်ၼႆႉ မၼ်းလုၵ်ႉတီႈလႂ်မႃးၼႆႉ မၼ်းၵိူတ်ႇတီႈလႂ်မႃး လုၵ်ႉတီႈလႂ်မႃး သမ်ႉႁူႉၶိုၼ်းတၢင်းလင် သမ်ႉႁူႉလွင်ႈဢီႈသင်မၼ်းတေၵိူတ်ႇၶိုၼ်ႈတၢင်းၼႃႈၼႆႉ မၼ်းႁူႉ သမ်ႉႁၼ်ၶိုၼ်းၼႃႇ။ ဢေႃႈ ၼိူဝ်ႉမူၼႆႉ ပဵၼ်ၼွင်ႉၵဝ်မူတ်းလူးၼႆႉ ပဵၼ်ပီႈပဵၼ်ၼွင်ႉၵဝ်မူတ်းလူး ၵဝ်ဢမ်ႇၵိၼ်ယဝ်ႉ ၵဝ်ဢမ်ႇၵိၼ်ယဝ်ႉၼႆႉ ဝႃႈၸိူင်ႉၼႆ။ ၵေႃႈၼႆ ၶၢဝ်ႇမၼ်းတိုၼ်ႇၵၼ်ၵႂႃႇမူတ်းဢႃႈ ၼႂ်းထမ်ႇမရုင်ႇၶွင်ၽြႃးပဵၼ်ၸဝ်ႈႁဝ်းၼၼ်ႉ တိုၼ်ႇၵၼ်ၵႂႃႇမူတ်း။ ဢၼ်ၸႃႉပဵၼ်မုၼ်ၸဝ်ႈပုထုဇၼ်ၼၼ်ႉ လႃႈလီႈဝႃႈ ၼိူဝ်ႉမူဝႃႈပဵၼ်ပီႈပဵၼ်ၼွင်ႉမၼ်းဝႃႈ မၼ်းဢမ်ႇၸႂ်ႈၼႆ တိုၼ်ႇၵၼ်။ ၵမ်းၼႆႉၵႂႃႇၶဝ်ႈႁူၽြႃး ၵမ်းသမ်ႉၵႂႃႇၶဝ်ႈႁူၽြႃး ၽြႃးၸင်ႇတေဢဝ်ဝုတ်ႉထုဢၼ်ၼႆႉမႃး ႁေႃးပၼ် သႃႇဝၵ ႁေႃးပၼ် မုၼ်ၸၢင်းတီႈဢၼ်ၶဝ်ႈပႆ ယင်းတိုၵ်ႉပဵၼ်ပုထုၸၼ်ယူႇ ၼႂ်းၵၢင်ၽူဝ်းထိသတ်းတင်းမူတ်းတင်းသဵင်ႈၼၼ်ႉ ၸင်ႇတေဝႃႈ ဢတ်ႉတပဵၼ်ဢတ်ႉတ ဢတ်ႉတဢဝ်ၵိူတ်ႇ ဢတ်ႉတဢဝ်ၸဵပ်း ဢတ်ႉတဢဝ်ထဝ်ႈ ဢတ်ႉတဢဝ်တၢႆ ၵဝ်သမ်ႉၵိၼ်ၵဝ်ၶိုၼ်းၼႆႉ မၼ်းပဵၼ်ဢၼ်ၼၼ်ႉ တီႈၵႂႃႇတီႈမႃးမၼ်း။ ၽြႃးပဵၼ်ၸဝ်ႈၸင်ႇတေမႃးမွၵ်ႇဝႃႈ ၵေႃႉပဵၼ်ပီႈဢၢႆႈလူင်ၶဝ်ၼၼ်ႉ ပဵၼ်ပေႃႈၵႃႉ ၵေႃႉထူၼ်ႈသွင်ၼႆႉ ဢၼ်မႃးဝူတ်ႈၼႆႉၵေႃႈ ၵၢၼ်မၼ်းၵေႃႈယဝ်ႉၵႂႃႇယဝ်ႉ ၸႂ်ႈတႄႉ ဢၼ်မူၼၼ်ႉၵေႃႈပဵၼ်ၼွင်ႉမၼ်း ၼွင်ႉမၼ်း ဢၼ်ငူးၼၼ်ႉၵေႃႈ ဢၼ်ၼူၼၼ်ႉၵေႃႈပဵၼ်ၼွင်ႉသၢဝ်မၼ်း ဢၼ်ငူးၼၼ်ႉၵေႃႈပဵၼ်ၼွင်ႉၸၢႆးၶဝ် ၶဝ်သမ်ႉၵိၼ်ၵၼ်ၶိုၼ်းၼႄ ၸႂ်ႈ မိူဝ်ႈၸၢတ်ႈၵွၼ်ႇဢွၼ်တၢင်းၶဝ်ၼႆႉ ၶဝ်ပဵၼ်ၼွင်ႉ ၶဝ်ပဵၼ်ပီႈၼွင်ႉၵၼ် ၸင်ႇတေဢဝ်ဢၼ်လွင်ႈဢတ်ႉတၼႆႉမႃးပျႃးၼႄ ၸင်ႇတေဝႃႈ ဢတ်ႉတၼႆႉမၼ်းလီၵူဝ်ၼႃႇ။ ဢၼ်လႂ်တီႈႁဝ်းဢမ်ႇၵႂ်ႈပဵၼ်ပီႈ ဢမ်ႇယၢမ်ႈပဵၼ်ပီႈပဵၼ်ၼွင်ႉၵၼ်ၼႆႉ ဢမ်ႇမီး ၸၢတ်ႈလႂ်ၵေႃႈ ဢမ်ႇယၢမ်ႈပဵၼ်ၽူဝ်ပဵၼ်မေးၵၼ် ဢမ်ႇမီး၊ ဢမ်ႇယၢမ်ႈပဵၼ်လုၵ်ႈ ဢမ်ႇယၢမ်ႈပဵၼ်ပေႃႈမႄႈၵၼ်ၼႆႉ ဢမ်ႇမီးၼႆဝႃႈ။ ၼႂ်းမိူင်းၶူင်းၵၢင်ၼႆႉ ပဵၼ်ပီႈပဵၼ်ၼွင်ႉၵၼ်သဵင်ႈသဵင်ႈ။ မိူၼ်ၼင်ႇႁဝ်းပဵၼ်တႆးၵေႃႈလီ ပဵၼ်ပီႈၼွင်ႉပဢူဝ်းၵေႃႈလီ ပဵၼ်ပီႈၼွင်ႉမၢၼ်ႈၵေႃႈလီ ပီႈၼွင်ႉမူႇသိူဝ်းၵေႃႈလီ တီႈဢၼ်ႁဝ်းမႃးႁူမ်ႈယူႇၼႂ်းလူၵ်ႈၽႅၼ်ႇလဵဝ်ၵၼ်ၼႆႉၼႆႉ ႁဝ်းဢမ်ႇယၢမ်ႈပဵၼ်ပီႈပဵၼ်ၼွင်ႉၵၼ်ၼႆႉ ဢမ်ႇမီး ယူႇလၢႆလႄႈ ၽြႃးပဵၼ်ၸဝ်ႈႁဝ်းၵေႃႈ ၼိုင်ႈသူႇ သူႇလဵဝ် ၸင်ႇတေဝႃႈ ဢတ်ႉတၼႆႉ မၼ်းလီၵူဝ်ၼႃႇ။ ပေႃးႁဝ်းၵႂႃႇၸႂ်တိတ်းသင် ႁဝ်းၸၢင်ႈၵႂႃႇပဵၼ်ၼၼ်ႉ။ ပေႃးဢမ်ႇႁူႉဢမ်ႇသင်ၼႆၵေႃႈ ၵိၼ်ၵၼ်ၵႂႃႇ ၵိၼ်ၵၼ်မႃးတိၵ်းတိၵ်းဢႃႈ။ ၵွပ်ႈဝႃႈ ၸိူင်ႉႁိုဝ်လႃႇၼႆ သတ်ႉတဝႃႇတင်းမူတ်းတင်းသဵင်ႈၼႆႉ မၼ်းၼမ်ဢႃႈ။ ၵူၼ်းၼႆႉမၼ်းၵႄႇ၊ ၵူၼ်းၼႆႉ ပေႃးတၢႆယဝ်ႉၼႆ ၼႆႉ ၵႂႃႇပဵၼ်သတ်းတိရိတ်ႉသၢၼ်ႇၼႆႉ ၼမ်ၼႃႇ။ ပေႃးႁဝ်းဢမ်ႇႁဵတ်းၽိတ်းႁၢဝ်ႈႁႅင်းတႄႉတႄႉၼႆ တႃႇႁဝ်းတေတူၵ်းၼရၢႆးၼႆႉၵေႃႈ ဢမ်ႇတူၵ်းငၢႆႈငၢႆႈၵေႃႈ ပေႃးႁဝ်းဢမ်ႇၵႂႃႇႁဵတ်းၽိတ်းသိၼ်ႁႃႈ ႁဝ်းဢမ်ႇလႆႈၵႂႃႇၶႃႈၵူၼ်း ႁဝ်းဢမ်ႇလႆႈၵႂႃႇလၵ်ႉၶႃႈႁႅမ်ပိူၼ်ႈ ႁဝ်းဢမ်ႇၵႂႃႇယႃႉၵဝ်းၽူဝ်ၵဝ်းမေးပိူၼ်ႈ။ ႁဝ်းဢမ်ႇၵႂႃႇလၢတ်ႈၵႂၢမ်းၸူႉၵႂၢမ်းလႅၼ် ႁႂ်ႈပိူၼ်ႈလူႉသုမ်းယႂ်ႇလူင် ႁႂ်ႈပိူၼ်ႈၽိတ်းၵၼ် ႁႂ်ႈသင်ႇၶႃႇတႅၵ်ႇပဵၼ်သွင်။ ႁဝ်းဢမ်ႇလႆႈႁဵတ်းလွင်ႈၵၢၼ်ၽိတ်း ဢၼ်တီႈၵႃႉႁႂ်ႈပိူၼ်ႈမဝ်း ႁႂ်ႈပိူၼ်ႈယွင်ႇပိူၼ်ႈဝႃႈ ႁႂ်ႈပိူၼ်ႈၶႃႈပိူၼ်ႈႁႅမ်ၵၼ်ၼႆၼႆႉ ပေႃးႁႃႈပိူင်ၼႆႉ ပေႃးႁဝ်းဢမ်ႇႁဵတ်းၼႆႉၵေႃႈ တႃႇတေၵႂႃႇတူၵ်းၼရၢႆးတႄႉၵေႃႈ ၵႄႇယူႇ။ တႄႇၵမ်ႈၼမ်ၼမ်ၼႆႉတႄႉၵေႃႈ မၼ်းတေတူၵ်းၵႂႃႇပဵၼ်သတ်းတိရိတ်ႉသၢၼ်ႇၼႆႉၼမ်။ တွၼ်ႈၼၼ်ႉ ႁဝ်းပဵၼ်ပုတ်ႉထသႃႇသၼႃႇၼႆႉ ပေႃးႁဝ်းဢမ်ႇပွင်ႇ ႁဝ်းဢမ်ႇႁူႉ ႁဝ်းၵေႃႈယင်းၸၢင်ႈၵႂႃႇပဵၼ်သတ်းတိရိတ်ႉသၢၼ်ႇ။ မိူၼ်ၼင်ႇႁဝ်းလူႇတၢၼ်းၼႂ်းဝတ်ႉၼႂ်းၵျွင်းၼႆႉ ၸႂ်ႁဝ်းၵႂႃႇတိတ်းၶွင်လူႇၶွင်တၢၼ်းႁဝ်းဝႆႉၼၼ်ႉ ဢၼ်ၼႆႉပဵၼ်ၵဝ်လူႇၵဝ်တၢၼ်းဝႆႉ ၽႂ်ယႃႇပေမႃးယူႇၸမ် ယႃႇပေယႃႉ ယႃႇပေႁဵတ်းၼႆႉ။ ၵမ်းၼႆႉ ပေႃးႁဝ်းတၢႆၵႂႃႇ ယင်းၵႂႃႇပဵၼ်ပဵၵ်ႉတႃပႂ်ႉ လီၵူဝ်။ ဢမ်ႇၸႂ်ႈဝႃႈ ႁဝ်းလူႇႁဝ်းတၢၼ်းၼႆႉ ပေႃးႁဝ်းဢမ်ႇမေႃဝႆႉဝၢင်းၸႂ်ၼႆၵေႃႈ ႁဝ်းယင်းၸၢင်ႈၵႂႃႇပဵၼ်ပဵၵ်ႉတႃပႂ်ႉဝႆႉ လီၵူဝ်။ ယူႇလၢႆႁႂ်ႈႁဝ်းမေႃဝႆႉဝၢင်းၸႂ်။ မိူၼ်ၼင်ႇၼႂ်းဝတ်ႉၼႂ်းၵျွင်းၼႃႇ မၢင်ပွၵ်ႈပွၵ်ႈၼႆႉ ႁဝ်း မၼ်းၵေႃႈမီးဝႆႉ မိူၼ်ၼင်ႇဢဝ်မႆႉၵႂႃႇပွတ်းလဵဝ်ဝႆႉ ယင်းမႃးပဵၼ်ပဵၵ်ႉတႃပႂ်ႉၸွမ်းၵျွင်း လီၵူဝ်။ ပေႃးႁဝ်းဢမ်ႇႁူႉလႄႈ ႁဝ်းႁဵတ်းၵႂႃႇ ပေႃးႁဝ်းဢမ်ႇမႃးလႆႈၵျၢင်ႉပတိပတ်ႉၼႆႉ ႁဝ်းႁဵတ်းသင် ႁဝ်းဢမ်ႇႁူႉ ႁဝ်းႁဵတ်းၵႂႃႇၼႆႉၵေႃႈ ႁဝ်းၸၢင်ႈၽိတ်း ၸၢင်ႈတိူဝ်ႉ ၸၢင်ႈၶိူၵ်ႈ။ ပၢၵ်ႇႁဝ်း သူပ်းႁဝ်းၼႆႉ ပေႃးႁဝ်းဢမ်ႇမေႃဢုပ်ႇမေႃလၢတ်ႈၼႆႉ ပိူၼ်ႈႁွင်ႉဝႃႈ ၵႂၢမ်းတၢင်းၼွၵ်ႈ ယႃႇပေဢဝ်မႃးၶဝ်ႈမႃးတၢင်းၼႂ်း၊ ၵႂၢမ်းတၢင်းၼႂ်း ယႃႇပေဢဝ်ဢွၵ်ႇၵႂႃႇတၢင်းၼွၵ်ႈၼႆႉ။ ပေႃးဝႃႈႁဝ်းဢမ်ႇယိူၼ်ႉ ႁဝ်းဝႃႈတိၵ်းတိၵ်း ႁဵတ်းႁႂ်ႈမၼ်းတႅၵ်ႇပဵၼ်သွင် ႁဵတ်းၼႂ်းၸုမ်းတႅၵ်ႇပဵၼ်သွင် ႁဵတ်းၼႂ်းသႃႇသၼႃႇၵဝ်ႇသဝ်းဝဝ်းမွင်ဝႆႉၼႆႉ ၵမ်းၼႆႉ ပေႃးႁဝ်းတၢႆၵႂႃႇၼႆႉ ႁဝ်းတေပဵၼ်ပဵၵ်ႉတႃႇ ႁဝ်းတေပဵၼ်ပဵၵ်ႉတႃႇ ႁဝ်းတေပဵၼ်ၽီပဵၵ်ႉတႃႇ။ ပိူၼ်ႈႁွင်ႉဝႃႈ တွင်ႉတၢၼ်ႇယေးၶဝ်ႈၼႆႉ သူပ်းတၢၼ်ႇၶဵမ်ၼႆႉ ၶဝ်ႈၵေႃႈဢမ်ႇၸၢင်ႈၵိၼ် လူဝ်ႇလႆႈၵႂႃႇၵဵပ်းၵိၼ်ၶီႈမုၵ်ႈ ၶီႈလၢႆး ၶီႈတိူဝ်ႇ ၸိူဝ်းၼႆႉ လီၵူဝ်ၼႃႇ။ ယူႇလၢႆ ပေႃးႁဝ်းဢမ်ႇမႃးႁၼ်ႁူႉ ႁဝ်းဢမ်ႇမႃးၵျၢင်ႉ ႁဝ်းဢမ်ႇမႃးၽိုၵ်းဝႆႉၼႆႉ မိူဝ်ႈႁဝ်းၸမ်တေတၢႆၼႆႉ ၵုသူဝ်ႇတၢင်းလီ တီႈဢၼ်ႁဝ်းလႆႈႁဵတ်းဝႆႉၼႆႉ ႁဝ်းလိုမ်းမူတ်းဢႃႈ။ ဢၵုသူဝ်ႇၼမ်ၼမ်ဢႃႈ တီႈဢၼ်ႁဝ်းဝူၼ်ႉ ဢဝ်မႃးပဵၼ်တုၵ်ႉၶ။ ယူႇလၢႆ တီႈဢၼ်ႁဝ်းမႃးဢူတ်းယိူၼ်ႉၵၼ်ႈ ၼႂ်းတုၵ်ႉၶ ၼႂ်းၸဵပ်းၼႆႉ မၼ်းပဵၼ်ၽွၼ်းလီတႃႇတူဝ်ႁဝ်း။ မၼ်းဢမ်ႇၸႂ်ႈတူဝ်ၽႂ် ၽႂ်ႁဵတ်းၵေႃႈမၼ်းလႆႈ။ ၵူၼ်းၼိုင်ႈၵေႃႉၼိုင်ႈၵေႃႉၼႆႉ ႁဵတ်းၽိူဝ်ႇၵၼ်လႆႈ။ ၸွင်ႇတေဝႃႈမၼ်းလီ မၼ်းၶႅမ်ႉ မၼ်းၶႅမ်ႉၼႃႇ တြႃးၼႃႇ။ ၵွပ်ႈပိူဝ်ႈဝႃႈမီးၵဝ်ၼၼ်ႉၼႃႇ မၼ်းၸင်ႇတေတုၵ်ႉၶ။ ပေႃးဢမ်ႇမီးၵဝ်ၵေႃႈ မၼ်းတုၵ်ႉၶဢေႃႈ။ ဢၼ်ၼႆႉ ႁႂ်ႈႁဝ်းမႃးႁႃ ဢၼ်တႄႉ ႁူႉဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ ႁႃဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉၼႆၵေႃႈ ႁဝ်းတေပဵၼ်ဢရိယႃႇ။ ႁဝ်းဢမ်ႇပဵၼ်ၼႆၵေႃႈ ႁဝ်းတေႁူႉသဵၼ်ႈတၢင်း၊ ႁဝ်းဢမ်ႇပဵၼ်ၼႆၵေႃႈ ႁဝ်းတေပဵၼ်လွင်းမၼ်း။ ပေႃးဢူတ်းႁဝ်းယိူၼ်ႉႁဝ်းၵၼ်ႈၼႆ ႁဝ်းသူႈၵႂႃႇၼႆ ႁဝ်းႁၼ်ထုၵ်ႇ ဝူၼ်ႉထုၵ်ႇ သမ်ႇမႃႇတိတ်ႉထိ ႁၼ်ထုၵ်ႇယဝ်ႉ သမ်ႇမႃႇသင်ႇၵပ်ႉပ ဝူၼ်ႉထုၵ်ႇယဝ်ႉၼႆ မၼ်းတိုၼ်းလႆႈဢႃႈ၊ မၼ်းတိုၼ်းလႆႈ။ ပေႃးႁဵတ်းၵၢၼ်မၼ်းမႃး ပေႃးႁဝ်းၵၢၼ်ႉႁဝ်းၵူဝ်ၼႆ မၼ်းတေၵၢႆပဵၼ်တြႃးႁၢင်ႈ။ ပေႃးႁဝ်းဢမ်ႇႁဵတ်းတႄႉ မၼ်းယၢပ်ႇ ယဝ်ႉၵေႃႈ မၼ်းငၢႆႈ။ မၼ်းယၢပ်ႇ ပေႃးႁဝ်းတင်ႈၸႂ်ႁဵတ်းမၼ်းမႃး မၼ်းတိုၼ်းလႆႈဝၼ်းၼိုင်ႈၸဝ်ႉၸဝ်ႉ။ ဢမ်ႇၶႂ်ႈလႆႈဢဝ် မၼ်းတိုၼ်းတေလႆႈ။ မၼ်းငၢႆႈ ပေႃးႁဝ်းဢမ်ႇႁဵတ်းတႄႉ မီးသွင်ဢၼ်ၼႆႉ ပေႃးႁဵတ်းမၼ်းမႃး မၼ်းတိုၼ်းလႆႈ။ ၸွင်ႇတေဝႃႈ ဢတ်ႉတ မၼ်းမိူၼ်ၼင်ႇ မိတ်ႉသႃႇတိတ်ႉထိ လႄႈ မိတ်ႉသႃႇသင်ႇၵပ်ႉပ ပဵၼ်ဢတ်ႉတ။ မိူၼ်ၼင်ႇ ၵႆႉဝႃႈမႃးသေႇသေႇဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပေႃးဝၢင်းလႆႈပဵၼ်ဢၼတ်ႉတ၊ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပေႃးဝၢင်းလႆႈပဵၼ်ဢတ်ႉတ ပဵၼ်ၵဝ်မူတ်းမူတ်း။ ႁဵတ်းသင် ရုပ်ႈသမ်ႉဝႃႈပဵၼ်ၵဝ်လႃႇ ပေႃးဝၢင်းလႆႈၼႆ ၼႂ်းၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼၼ်ႉၼႆႉ ႁဝ်းၵႂႃႇဝူၼ်ႉဝႃႈ ႁူဝ်ၵဝ် မိုဝ်းၵဝ် ၶႃၵဝ် တိၼ်ၵဝ်ဢႃႈ။ ဢၼ်ၼႆႉပိူၼ်ႈႁွင်ႉဝႃႈ ရုပ်ႈထၢတ်ႈ။ တီႈတႄႉမၼ်းပဵၼ်ရုပ်ႈထၢတ်ႈ ႁဝ်းသမ်ႉဢမ်ႇႁူႉ။ ဢၼ်တီႈႁဵတ်းႁၢင်ႈသၢင်ႈပွင် တီႈႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆၼၼ်ႉ မၼ်းပဵၼ်သၽေႃးထၢတ်ႈ လိၼ် ၼမ်ႉ လူမ်း ၾႆး။ ဢၼ်ၼႆႉ ႁဝ်းသမ်ႉၵႂႃႇယုမ်ႇယမ်ဝႃႈ ပဵၼ်ႁူဝ်ၵဝ် မိုဝ်းၵဝ်ၼႆႉ ဢၼ်ၼႆႉပွင်ႇဝႃႈ ႁဝ်းယုမ်ႇၽိတ်း ႁဝ်းပဵၼ်မိတ်ႉသႃႇတိတ်ႉထိ။ ၵမ်းၼႆႉ ဢၼ်ၸႂ်သမ်ႉၵႂႃႇႁူႉဝႃႈ မၼ်းပဵၼ်ၵဝ်ၸဵပ်းၼႆႉ ၸႂ်ၵဝ်ၸဵပ်းၼႆႉ ၸႂ်ၵဝ်ႁူႉလူးဝႃႈ မၼ်းၸဵပ်း မၼ်းလိူဝ်ဢူၵ်းလိူဝ်ၸႂ်ၼႆႉ ဢၼ်ၼႆႉႁွင်ႉဝႃႈ ဝိၺ်ႇၺၢၼ်ႇၼၶၼ်ႇ ႁဝ်းသမ်ႉဢမ်ႇႁူႉ။ တီႈတႄႉ ဢၼ်ၵႂႃႇႁူႉၸွမ်းၼႆႉ မၼ်းဢမ်ႇမီးတီႈၶႃတီႈမိုဝ်း၊ ႁဝ်းသမ်ႉယုမ်ႇယမ်ဝႃႈ မၼ်းမီးတီႈၸႂ်။ ႁွင်ႉဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ မၼ်းၵေႃႈပဵၼ်သၽေႃး ဢၼိၸ်ႉၸသၽေႃး ရုပ်ႈဝိၺ်ႇၺၢၼ်ႇၼၼ်ႉ။ ႁဝ်းၵေႃႈသမ်ႉဝႃႈ မၼ်းၼိၸ်ႉၸ မၼ်းမၼ်ႈၵိုမ်းယူႇၼႆ။ ဢၼ်ၼႆႉပဵၼ်ဢတ်ႉတဢေႃႈ။ ၵွပ်ႈပိူဝ်ႈႁဝ်းဢမ်ႇႁူႉ ရုပ်ႈတူဝ်ၵေႃႈပဵၼ်တူဝ်ဢတ်ႉတ ၸႂ်ၵေႃႈပဵၼ်ၸႂ်ဢတ်ႉတၼႆ။ ၵမ်းၼႆႉ ဝေႇတၼႃႇမၼ်းပေႃႇၵိူတ်ႇၶိုၼ်ႈမႃး မၼ်းတုၵ်ႉၶႁဝ်းႁႅင်းၵိူတ်ႇၶိုၼ်ႈမႃး သမ်ႉဢမ်ႇၶႂ်ႈႁၼ် သမ်ႉဢမ်ႇၶႂ်ႈလႆႈ သမ်ႉၶႂ်ႈလႆႈဢၼ်သုၶသိူဝ်းသႃႇၸႂ်ၼႆ။ ၵွပ်ႈပိူဝ်ႈဝႃႈ သုၶၼႆႉ ႁဝ်းဢမ်ႇလူဝ်ႇသွၼ်ၵၼ်ၼႃႇ မေႃၵေႃႉလႂ်ၵေႃႉၼၼ်ႉ ပေႃးမၼ်းၸဵပ်းမႃးၵေႃႈ မၼ်းမေႃလၵ်ႉၽိုၼ်ႉ လၵ်ႉၼိုင် လၵ်ႉတူင်ႉယဝ်ႉဢႃႈ။ ၵွပ်ႈပိူဝ်ႈဝႃႈ ယုမ်ႇယမ်ဝႃႈ ဝေႇတၼႃႇၼႆႉ ပဵၼ်ၶွင်ၵဝ် ၵဝ်ၶႂ်ႈသုၶၵူၺ်း ဢၼ်တုၵ်ႉၶၼႆႉ ၵဝ်ဢမ်ႇလူဝ်ႇ ၵဝ်ဢမ်ႇၶႂ်ႈလႆႈၼႆ။ ဢၼ်ၼႆႉ မၼ်းပဵၼ်ဢၵျၢင်ႉႁဝ်းမႃးၼမ်ၼႃႇ ဢတ်ႉတမၼ်းႁဵတ်းႁၢင်ႈသၢင်ႈပွင်။ ၵွပ်ႈပိူဝ်ႈဝႃႈ ယုမ်ႇယမ်ဝႃႈ ဝေႇတၼႃႇၼႆႉ ပဵၼ်ၶွင်ၵဝ် တုၵ်ႉၶၼႆႉ ပဵၼ်ၶွင်ၵဝ် မီးၵဝ်ၵေႃႉလဵဝ်ၵူၺ်းၸဵပ်းၼႆႉ ပိူၼ်ႈဢမ်ႇၸဵပ်းမိူၼ်ၵဝ်။ ဢၼ်ၼႆႉမၼ်း ဢတ်ႉတႁဝ်းၼႆႉ မၼ်းသူၼ်းလီလီ။ ၵွပ်ႈပိူဝ်ႈၵဝ်ယွမ်ၼႃႇၼႆ ၵဝ်ၸဵပ်းၼႆႉ။ ၵူၼ်းပီးမၼ်းၵေႃႈ သမ်ႉတေဝႃႈ ၵဝ်ပီးၼႃႇၼႆ ၵဝ်ၸဵပ်းၼႆႉ၊ ပိူၼ်ႈယွမ် ပိူၼ်ႈဢမ်ႇၸဵပ်းၼႆႉ။ တီႈတႄႉတႄႉ ၸဵပ်းမိူၼ်ၵၼ်မူတ်းမူတ်း။ ၽႂ်ၵေႃႈတုၵ်ႉၶ မၼ်းယဝ်ႉတႄႉဝႃႈ ၵေႃႉလႂ်မီးတၢင်းဢူတ်း ဢမ်ႇမီးတၢင်းဢူတ်းၵူၺ်း။ တီႈတႄႉ ပီးၵေႃႈၸဵပ်း ယွမ်ၵေႃႈၸဵပ်း ထဝ်ႈၵေႃႈၸဵပ်း ၼၢႆးၶၢဝ်ၵေႃႈၸဵပ်း ပုၼ်ၸဝ်ႈၵေႃႈၸဵပ်း ၵူၼ်းၸၢႆးၵေႃႈၸဵပ်း မႄႈယိင်းၵေႃႈၸဵပ်း လုၵ်ႈဢွၼ်ႇၵေႃႈၸဵပ်းဢႃႈ။ တႄႇဝႃႈ ပေႃးႁဝ်းယိူၼ်ႉဢူတ်းလႆႈၼႆၵေႃႈ ပိူၼ်ႈယိၼ်းသဵင်ႁဝ်းၵူၺ်း။ ဢၼ်တီႈမၼ်းယိူၼ်ႉလႆႈ ဢူတ်းလႆႈ မၼ်းဢွၵ်ႇသဵင်ဢွၵ်ႇပၢၵ်ႇမႃးၼၼ်ႉၼႃႇ မၼ်းဢူတ်းလႆႈ ယိူၼ်ႉလႆႈ ယူႇလၢႆ။ သႅင်လီ ဢၼ်ဝႃႈၼၼ်ႉ မၼ်းမီးတီႈတုၵ်ႉၶဝေႇတၼႃႇၼၼ်ႉ။ ပေႃးႁဝ်းဢမ်ႇယွမ်းႁပ်ႉ ႁဝ်းၵေႃႈဝူၼ်ႉဝႃႈ ဝေႇတၼႃႇၼႆႉ ပဵၼ်ၶွင်ၵဝ်၊ တုၵ်ႉၶၼႆႉ ပဵၼ်ၵဝ်ၵေႃႉလဵဝ်ဝႆႉ၊ တုၵ်ႉၶ ၽႂ်ဢမ်ႇတုၵ်ႉၶၸွမ်းၵဝ်ၼႆ။ ဢၼ်ၼႆႉ ႁဝ်းယုမ်ႇယမ်ၸိူင်ႉၼႆ။ ၵေႃႈၼႆ ပေႃးႁဝ်းယုမ်ႇယမ်ၸိူင်ႉၼႆ ႁဝ်းၵေႃႈ ႁဝ်းပဵၼ်ဢတ်ႉတမူတ်းယဝ်ႉ။ မၼ်းယုမ်ႇယမ်မႃးပဵၼ်ၶွင်ၵဝ်ၼႃႇ။ ပေႃးမၼ်းယုမ်ႇယမ်ပဵၼ်ၶွင်ၵဝ်ၵေႃႈ မၼ်းဝူၼ်ႉတႃႇတေဢွၵ်ႇပူၼ်ႉမၼ်းၼၼ်ႉၼႃႇ။ ၼင်ႇႁိုဝ်လႄႈ ၵဝ်တေပူၼ်ႉ ၵဝ်တေလႆႈၼိုင် ၵဝ်တေလႆႈၶၢႆႉ ၵဝ်တေလႆႈပၢႆႈပၼ်ဢိတ်းၼိုင်ႈ။ ၵဝ်ဢမ်ႇၶႂ်ႈလႆႈတုၵ်ႉၶၼႆႉ ပေႃးၼင်ႈတီႈၼႆႈ မၼ်းၸဵပ်းၼႃႇ ၵဝ်ဢူတ်းဢမ်ႇလႆႈ ၵဝ်တေၼင်ႈယူဝ်းယူဝ်းၵႂႃႇ မၼ်းတေၶၢမ်ႇႁိုင်ဢိတ်းၼိုင်ႈၼႆ။ ဢၼ်ၼႆႉ ပွင်ႇဝႃႈ ႁဝ်းပၢႆႈမၼ်း ႁဝ်းၵူဝ်မၼ်း ႁဝ်းၵူဝ်တြႃး ႁဝ်းသမ်ႉၶႂ်ႈလႆႈတြႃး ႁဝ်းသမ်ႉၵူဝ်တြႃးၼႆ။ ၸွင်ႇတေဝႃႈ ႁႂ်ႈမီးမၢၵ်ႇတႃသမ်ႇမႃႇတိတ်ႉထိ ႁၼ်မၢၵ်ႇတႃသမ်ႇမႃႇသင်ႇၵပ်ႉပ ဝူၼ်ႉ ႁႂ်ႈႁဝ်းဝူၼ်ႉယၢဝ်းယၢဝ်းၼႆႉ ၶၢဝ်းယၢမ်းႁိုင်ႁိုင် ၽႄတိုၼ်းၼမ်ၼမ်ၼႆႉ ဢၼ်လႂ်မၼ်းပေႃႇၵိူတ်ႇၶိုၼ်ႈမႃးတီႈမၼေႃးဝိၺ်ႇၺၢၼ်ႇ ပေႃႇၶိုၼ်ႈမႃးတီႈၸႂ် မိူၼ်ၼင်ႇ ဢတ်ႉတၼႆႉ မၼ်းမိူၼ်ၼင်ႇၼၢမ် ပၵ်းဝႆႉၼႂ်းမၢၵ်ႇႁူဝ်ၸႂ်။ ဢၼတ်ႉတၼႆႉ မိူၼ်ၼင်ႇ ၵႂႃႇၵွၵ်းၼၢမ်ဢၼ်ၼၼ်ႉဢွၵ်ႇ၊ ၼၢမ်တီႈမၼ်းပၵ်းၼႂ်းမၢၵ်ႇႁူဝ်ၸႂ်ႁဝ်းၼၼ်ႉ ပၵ်းၼႂ်းတူဝ်ၼႂ်းၸႂ်ႁဝ်းၼၼ်ႉ ၵွၵ်းဢွၵ်ႇတိၵ်းတိၵ်း။ ပေႃးၵွၵ်းဢွၵ်ႇတိၵ်းတိၵ်းၵေႃႈ မၼ်းတေသဵင်ႈၼႃႇ ၼၢမ်တူဝ်ၼၼ်ႉ။ ပေႃးဝႃႈႁဝ်းၵႂႃႇဝူၼ်ႉဝႃႈပဵၼ်ၵဝ်တိၵ်းတိၵ်းၵေႃႈ ပၵ်းတိၵ်းတိၵ်းဢႃႈ။ ပေႃးဝႃႈယိင်ႈၵႂႃႇဝူၼ်ႉဝႃႈပဵၼ်ၵဝ် ၶႃၵဝ် မိုဝ်းၵဝ်ၼႆၵေႃႈ ပၵ်းတိၵ်းတိၵ်းဢႃႈ။ ၵမ်းၼိုင်ႈလႅမ်ႈ သွင်လႅမ်ႈ သီႇလႅမ်ႈ ႁႃႈလႅမ်ႈၼႆႉ ႁူဝ်ၵဝ်ၵေႃႈၼိုင်ႈလႅမ်ႈ မိုဝ်းၵဝ်ၵေႃႈၼိုင်ႈလႅမ်ႈ ၶႃၵဝ်ၵေႃႈၼိုင်ႈလႅမ်ႈ။ ဢၼ်ႁဝ်းဝူၼ်ႉဝႃႈ ဢူဝ်း ၶႃၵဝ် ၶႃၵဝ်ၼႆႉ မၼ်းတေပၵ်းပေႃးၵႃႈႁိုဝ်လႃႇ။ ၵေႃႈလႆႈ ဢၼတ်ႉတ မီးၼႃႈတီႈ ပုၼ်ႈၽွၼ်းတႃႇတေဢဝ်ဢွၵ်ႇ။ ဢတ်ႉတ ၶဵမ်ၼၢမ်လူင် ၽီလူးလူင်ၼႆႉ တိုတ်ႉဢွၵ်ႇ ပွၵ်ႈဢၼ် ပွၵ်ႈဢၼ် ပွၵ်ႈဢၼ်။ ပေႃးမၼ်းသဵင်ႈမၼ်းသုတ်းၵႂႃႇယဝ်ႉၼႆၵေႃႈ မိူဝ်ႈႁဝ်းတိုတ်ႉၼၼ်ႉၵေႃႈ မၼ်းၵေႃႈတေၸဵပ်းဢဝ်ဢိတ်းယူႇ။ ပေႃးၵွႆႈၵွႆႈတိုတ်ႉဢွၵ်ႇ တိုတ်ႉဢွၵ်ႇ တိုတ်ႉဢွၵ်ႇၵေႃႈ ပေႃးမၼ်းသဵင်ႈယဝ်ႉၵေႃႈ မၼ်းၸဵပ်းဢဝ်။ တုၵ်ႉၶမႃးၵေႃႈ မိူၼ်ၵၼ်ၼႃႇ။ ပေႃးမၼ်းသုတ်းယဝ်ႉၼႆၵေႃႈ မၼ်းၵေႃႈသမ်ႉလပ်းဢဝ် တုၵ်ႉၶၼၼ်ႉၵေႃႈ မိူၼ်ၼင်ႇလွၵ်ႇၾႆးၶိုၼ်ႈတွင်ႉၾႃႉ ပေႃးမၼ်းၶိုၼ်ႈသုင်ယဝ်ႉ ယၢမ်းမၼ်းသဵင်ႈၵေႃႈ သမ်ႉတူၵ်း။ မိူၼ်ၼင်ႇပိူၼ်ႈၶိုၼ်ႈၵႂႃႇၼိူဝ်လိူၼ်ၼိူဝ်လၢဝ်ဢႃႈ မၼ်းၶိုၼ်ႈၵႂႃႇၵေႃႈ ပေႃးၼမ်ႉမၼ်းမၼ်းသဵင်ႈယဝ်ႉၼႆၵေႃႈ သမ်ႉတူၵ်းၶိုၼ်း။ မိူၼ်ၼင်ႇလိူၼ်လၢဝ်ဢႃႈ မၼ်းၵေႃႈယင်းတူၵ်းယူႇ။ မိူဝ်ႈၶိုၼ်ႈၵေႃႈၶိုၼ်ႈ မိူဝ်ႈတူၵ်းၵေႃႈတူၵ်းယူႇၼႃႇ။ မိူၼ်ၼင်ႇၵၢင်ဝၼ်းၼႃႇ မၼ်းၸႂ်ႈၵၢင် 12 ၵၢင်ဝၼ်းယူႇသေႇသေႇလူး။ မိူဝ်ႈၸဝ်ႉၸဝ်ႉ မၼ်းၸဝ်ႉၶိုၼ်ႈမႃးယဝ်ႉၼႆ ပေႃးၵၢင်ဝၼ်းၵေႃႈ တဵင်ႈဝၼ်းယဝ်ႉၼႆ ပေႃးယဝ်ႉ ဝၢႆး 1 ဝၢႆး 2 ဝၢႆး 3 တေႃႇထိုင်တႃဝၼ်းတူၵ်းယဝ်ႉၼႆၵေႃႈ သမ်ႉတူၵ်းၵႂႃႇလူး။ တေႃႈၼင်ႇတႃဝၼ်းယင်းတူၵ်းဢႃႈ ယူႇလၢႆလၢႆ ႁႂ်ႈႁဝ်းဝႆႉၸႂ်ႁတ်းႁၢၼ်ဝႃႈ ၸဵပ်းၼၼ်ႉၵေႃႈ မၼ်းမီးလူႉယူႇ၊ တုၵ်ႉၶၼၼ်ႉၵေႃႈ မၼ်းႁၢႆယူႇ။ ႁႂ်ႈႁဝ်းဢူတ်းယိူၼ်ႉၵၼ်ၼႆ။ ပေႃးတုၵ်ႉၶလပ်းႁၢႆသဵင်ႈၵႂႃႇယဝ်ႉၼႆၵေႃႈ ဢတ်ႉတမၼ်းတေတၢႆ။ ပေႃးဢတ်ႉတတၢႆယဝ်ႉၵေႃႈ ဝိၸိၵိတ်ႉသႃႇတၢႆယဝ်ႉၵေႃႈ ၶႅမ်ႉမူတ်း။ ႁဝ်းယူႇတီႈလႂ်ၵေႃႈ ႁဝ်းဝႆႉဝၢင်းၸႂ် ႁဝ်းလႆႈၵိူဝ်းလီၼႂ်းသႃႇသၼႃႇ။ ႁဝ်းၵိုင်ႇတၢၼ်ႇပဵၼ်သႃႇဝၵၽြႃးပဵၼ်ၸဝ်ႈ ၵိုင်ႇတၢၼ်ႇတီႈႁဝ်းၵိူတ်ႇမႃးၺႃးပုတ်ႉထသႃႇသၼႃႇ။ သႃႇသၼႃႇၼႆႉ မၼ်းပၼ်ၶိူဝ်းလႂ်ၶိူဝ်းၼၼ်ႉ။ ပုတ်ႉထသႃႇသၼႃႇၼႆႉ ၽႂ်မႃးယုမ်ႇယမ်ၼပ်ႉထိုဝ်ၼႆၵေႃႈ ပဵၼ်ၵူၼ်းဢၼ်လဵဝ်ၵၼ်မူတ်းမူတ်း ပဵၼ်ပီႈပဵၼ်ၼွင်ႉၵၼ်မူတ်းမူတ်းဢႃႈ။ ဢမ်ႇဝႃႈပီႈၼွင်ႉတႆး ဢမ်ႇဝႃႈပီႈၼွင်ႉပဢူဝ်း ပီႈၼွင်ႉမၢၼ်ႈ ပီႈၼွင်ႉဢီႈသင်ၼႆႉ ပေႃးၶဝ်ႈမႃးၼႆ ပဵၼ် ပုတ်ႉထၽြႃးပဵၼ်ၸဝ်ႈၼႆႉၵေႃႈ ပဵၼ်ၽြႃးသူႇလဵဝ် ႁဝ်းမီးပေႃႈၵေႃႉလဵဝ်ၵၼ် ႁဝ်းၵေႃႈမိူၼ်ၼင်ႇႁဝ်းပဵၼ်ပီႈၼွင်ႉၵၼ်ၼႆႉ မၼ်းမီးဝႃႈ ၵဝ်ပဵၼ်မဵဝ်းၼိုင်ႈ ၵဝ်ပဵၼ်ၶိူဝ်းၼိုင်ႈ မႂ်းပဵၼ်ၶိူဝ်းၼိုင်ႈၼႆႉ မၼ်းမီး ပုတ်ႉထသႃႇသၼႃႇၼႆႉ ပုတ်ႉထသႃႇသၼႃႇၼႆႉ ပိူၼ်ႈႁွင်ႉဝႃႈပဵၼ်တီႇမူဝ်ႇၶရေႇသီႇၼႃႇ ပုတ်ႉထသႃႇသၼႃႇႁဝ်းၼႆႉ မၼ်းဢိတ်ႉသရႃႉ ဢမ်ႇပင်ၶပ်း ဢမ်ႇၸႂ်ႉၼႆႉ ပေႃးၽႂ် ပေႃးၸိူၵ်ႈၵေႃႈမႃးၸိမ်းတူၺ်းလႄႈၼႆႉ ပေႃးၸိူၵ်ႈၼမ်ၵေႃႈၸိမ်းၼမ် ပေႃးၸိူၵ်ႈၵႄႇၵေႃႈၸိမ်းၵႄႇ ဢမ်ႇပင်ၶပ်း ဢမ်ႇၸီႉသင်ႇဝႃႈ လူဝ်ႇလႆႈႁဵတ်း လူဝ်ႇလႆႈသင်ၼႆႉ ဢမ်ႇမီး ၽြႃးပဵၼ်ၸဝ်ႈ ပိူၼ်ႈႁွင်ႉဝႃႈပဵၼ်သႃႇသၼႃႇ တီႇမူဝ်ႇၶရေႇသီႇၼႆႉ ပိူၼ်ႈႁွင်ႉဝႃႈသႄႇလီးၼႆႉ ပေႃးၵႂၢမ်းထႆးၼႆႉၵေႃႈ ပဵၼ်ဢိတ်ႉသရႃႉ ပဵၼ်သႄႇလီးၼႆႉ ၵေႃႈၼႆ ႁဝ်းယင်းလူဝ်ႇလႆႈႁၼ်ယဝ်ႉလႃႈ။ မိူဝ်ႈႁဝ်းမႃးၼင်ႈပတိပတ်ႉၼၼ်ႉၼႆႉ ဢၼ်ႁဝ်းၼင်ႈလပ်းတႃႁႃၼႆႉ ႁဝ်းလူဝ်ႇလႆႈႁၼ် ႁၼ်သင်လႃႇ။ ႁၼ်ၸဵပ်း။ ၸဵပ်းၼၼ်ႉ မၼ်းပဵၼ်ၵၢၼ်မၼ်း၊ ၵွပ်ႈပိူဝ်ႈဝႃႈ ၸဵပ်းမၼ်းပဵၼ်ၵၢၼ်မၼ်း ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈဝႃႈ မၼ်းမီးသၽႃႇဝၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ႁွင်ႉဝႃႈ သၽႃႇဝထၢတ်ႈသီႇပိူင် ႁွင်ႉဝႃႈ ရုပ်ႈထၢတ်ႈ။ ထၢတ်ႈလိၼ် ၼမ်ႉ လူမ်း ၾႆး တီႈႁဵတ်းႁၢင်ႈသၢင်ႈပွင် လႅၵ်ႈလၢႆႈၶၢႆႉယူႇ ဢမ်ႇၵိုတ်းဢမ်ႇလိုဝ်ႈ။ မၼ်းပိုင်ႈဢိင်ၼိူဝ်သင် မၼ်းႁဵတ်းၵၢၼ်ၵႂႃႇတီႈတီႈဢႃႉ။ မၢင်ပွၵ်ႈၵေႃႈ ထၢတ်ႈၾႆးပေႃႇ၊ မၢင်ပွၵ်ႈၵေႃႈ ထၢတ်ႈလိၼ်ပေႃႇႁႅင်း၊ မၢင်ပွၵ်ႈၵေႃႈ ထၢတ်ႈၼမ်ႉပေႃႇႁႅင်း၊ မၢင်ပွၵ်ႈၵေႃႈ ထၢတ်ႈလူမ်းပေႃႇႁႅင်း။ ၸွင်ႇတီႈဝႃႈ မၼ်းပဵၼ်ၵၢၼ်ၶွင်မၼ်း ယႃႇပေၵႂႃႇသင်ႇ ယႃႇပေၵႂႃႇၸႂ်ႉ ယႃႇပေၵႂႃႇၸွမ်း၊ ၵွပ်ႈပိူဝ်ႈဝႃႈ မၼ်းႁဵတ်းၵၢၼ်မၼ်းယူႇယဝ်ႉ။ မိူၼ်ၼင်ႇၶိူင်ႈၸၢၵ်ႈဢႃႉ မၼ်းပၼ်ႇယူႇတိၵ်းတိၵ်းၵေႃႈ ပွႆႇမၼ်းပၼ်ႇလႄႈ ယႃႇပေၵႂႃႇတူၺ်းမၼ်းယဝ်ႉ။ မိူဝ်ႈမၼ်းပၼ်ႇၵေႃႈ ပၼ်ႇတိၵ်းတိၵ်းလႄႈ မၼ်းပဵၼ်လွင်ႈၶွင်မၼ်း။ ၸွင်ႇတီႈဝႃႈ ႁၼ်ၸဵပ်း ၶိုဝ်းႁၼ်ၸဵပ်းပိူင်လဵဝ် ပေႃးမႃးယေႃႈၵႅပ်ႈတႄႉတႄႉၵေႃႈ ႁွင်ႉဝႃႈ ရုပ်ႈထၢတ်ႈ။ ၵေႃႈၼႆသမ်ႉ ႁူႉၸဵပ်းၼႆႉ ဢၼ်တူဝ်ႁူႉၸဵပ်းၼႆႉ ႁွင်ႉဝႃႈ မၼေႃးဝိၺ်ႇၺၢၼ်ႇ၊ ႁွင်ႉဝႃႈ ၼၢမ်ႇထၢတ်ႈ၊ ႁွင်ႉဝႃႈ ဝိၺ်ႇၺၢၼ်ႇ ၼၢမ်ႇထၢတ်ႈ။ ၸႂ်ၵႂႃႇႁူႉၸွမ်းဝႃႈ ဢေႃႈ မၼ်းၸဵပ်းတီႈလႂ်၊ မၼ်းတုၵ်ႉၶတီႈလႂ်တႄႉတႄႉ၊ မၼ်းမီးတီႈႁူဝ် တီႈႁၢင်ဢႃႈ တီႈမိုဝ်း တီႈၶႃ တီႈလင်ဢႃႈ တီႈဢႅဝ်ဢႃႈ တီႈလုၵ်ႈဢႃႈ မၼ်းမီး မၼ်းမီးတီႈမၼေႃးဝိၺ်ႇၺၢၼ်ႇ ၸႂ်ႁူႉၼႆႉ။ ဢၼ်ၼႆႉ ၸွင်ႇတေႁွင်ႉဝႃႈ ပဵၼ်မၵ်ႉတႃႇသမ်ႇမႃႇတိတ်ႉထိဢႃႈ။ ၵွပ်ႈပိူဝ်ႈဝႃႈ ရုပ်ႈထၢတ်ႈလႄႈ ၼၢမ်ႇထၢတ်ႈၼၼ်ႉၵေႃႈ မၼ်းၵေႃႈပဵၼ်ဢၼိၸ်ႉၸသၽေႃးဝႆႉမိူၼ်ၵၼ်၊ မၼ်းပဵၼ်ပဵၼ်လူႉလူႉ ဢုပ်ႉပိူင်ႇဢမ်ႇလႆႈ ၼႂ်းရုပ်ႈထၢတ်ႈလႄႈ ၼၢမ်ႇထၢတ်ႈၼၼ်ႉ။ ၵမ်းၼႆႉ ဝေႇတၼႃႇမၼ်း ပေႃႇၵိူတ်ႇၶိုၼ်ႈမႃးၼႆႉ တုၵ်ႉၶ တုၵ်ႉၶ ပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ ႁဝ်းယွမ်းႁပ်ႉ ယွမ်းႁပ်ႉတုၵ်ႉၶ။ ဢေႃႈ တုၵ်ႉၶၼႆႉမီးတႄႉ၊ ၸဵပ်းၼႆႉမီးတႄႉ။ ဢေႃႈ ဢၼ်မီးတႄႉ ဢၼ်ၸဵပ်းတႄႉ ဢၼ်တုၵ်ႉၶတႄႉၵေႃႈ သမ်ႉဢုပ်ႉပိူင်ႇဢမ်ႇလႆႈၼေႃႈ၊ ဢမ်ႇၸႂ်ႈၵဝ် ဢၼတ်ႉတ မႃးတီႈၸႂ်တုၵ်ႉၶ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈ မၵ်ႉတႃႇသမ်ႇမႃႇသင်ႇၵပ်ႉပ။ ၸွင်ႇတီႈဝႃႈ ရုပ်ႈၼၢမ်ႇ ဢၼ်တီႈဝႃႈၶႃ ဢၼ်တီႈဝႃႈ သၽႃႇဝ ရုပ်ႈထၢတ်ႈ တီႈႁဵတ်းႁၢင်ႈသၢင်ႈပွင် ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼၼ်ႉ ၼၢမ်ႇထၢတ်ႈ ႁွင်ႉဝႃႈ ဝိၺ်ႇၺၢၼ်ႇၼၼ်ႉ ဢၼ်ၸႂ်ၵႂႃႇႁူႉၸွမ်းဝႃႈ မၼ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼၼ်ႉ မၼ်းမီးတီႈၸႂ် မီးတီႈမၼေႃးဝိၺ်ႇၺၢၼ်ႇၼၼ်ႉ ဢၼ်ၼၼ်ႉႁွင်ႉဝႃႈ ပဵၼ်ဢၼိၸ်ႉၸသၽေႃး။ ရုပ်ႈၵေႃႈ ပဵၼ်ဢၼိၸ်ႉၸသၽေႃး၊ ၼၢမ်ႇၵေႃႈ ပဵၼ်ဢၼိၸ်ႉၸသၽေႃး။ ၼႂ်းဝေႇတၼႃႇၼၼ်ႉၵေႃႈ ႁွင်ႉဝႃႈ ပဵၼ်တုၵ်ႉၶသၽေႃး။ ၵမ်းၼႆႉ ႁဝ်းသမ်ႉလူဝ်ႇလႆႈယွမ်းႁပ်ႉတုၵ်ႉၶၼၼ်ႉ ဝၢင်းပဵၼ်ဢၼတ်ႉတလႆႈ၊ ႁွင်ႉဝႃႈ ဢၼတ်ႉတသၽေႃး။ ၸွင်ႇတီႈဝႃႈ ဢၼိၸ်ႉၸလႄႈ တုၵ်ႉၶၼႆႉ မၼ်းတိုၵ်ႉႁဵတ်းႁၢင်ႈသၢင်ႈပွင် ႁင်းၵူၺ်းမၼ်းၼႃႇ။ ယူႇလၢႆၵေႃႈ ႁဝ်းယႃႇပေၵႂႃႇဝူၼ်ႉ ဝူၼ်ႉဢၼတ်ႉတဢၼ်လဵဝ်ၵူၺ်း။ ပေႃးတုၵ်ႉၶပေႃႇၵိူတ်ႇၶိုၼ်ႈမႃးၼႆၵေႃႈ တတ်းပဵၼ်ဢၼတ်ႉတပိူင်လဵဝ်။ မိူၼ်ၼင်ႇ ၵႆႉယေႃႈမႃးသေႇသေႇဝႃႈ မီးသွင်တူဝ်ၼၼ်ႉၼႃႇ ႁၼ်ႁူႉၼႆႉ ႁၼ်သင် ႁၼ်တုၵ်ႉၶၼႆႉ ႁူႉသင် ႁူႉဝႃႈတုၵ်ႉၶၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ႁၼ်သင် ႁၼ်ၸဵပ်း ႁူႉဝႃႈၸဵပ်းၼႆႉ ပဵၼ်ဢၼတ်ႉတ ဢမ်ႇၸႂ်ႈၵဝ် ၼႆ သွင်တူဝ်ၼႆႉ။ ဢၼ်ႁဝ်းဝူၼ်ႉဢၼတ်ႉတ ႁဝ်းလူဝ်ႇႁၼ်ၸဵပ်း၊ ဢၼ်ႁဝ်းဝူၼ်ႉဢၼတ်ႉတ ႁဝ်းလူဝ်ႇလႆႈႁၼ်တုၵ်ႉၶ။ တုၵ်ႉၶၼႆႉ မၼ်းမီးတီႈလႂ်တႄႉတႄႉၼႆႉ မၼ်းမီးတီႈမၼေႃးဝိၺ်ႇၺၢၼ်ႇ ၼၢမ်ႇႁူႉ။ ဢၼ်တီႈတုၵ်ႉၶသဵတ်ႈၸႃႇၼႆႉ မၼ်းပဵၼ်ရုပ်ႈထၢတ်ႈ၊ သမုတယသဵတ်ႈၸႃႇၼႆႉ မၼ်းပဵၼ်ၼၢမ်ႇထၢတ်ႈ၊ မၵ်ႉၵသဵတ်ႈၸႃႇၼႆႉ မၼ်းပဵၼ်ဝေႇတၼႃႇ ပဵၼ်တုၵ်ႉၶဝေႇတၼႃႇ၊ ၼိရေႃးထသဵတ်ႈၸႃႇၼႆႉ မၼ်းပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းႁႃ မိူၼ်ၼင်ႇႁဝ်းႁဵတ်း ႁၼ်သဵတ်ႈၸႃႇသီႇပႃး သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ႁႃႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ ယဝ်ႉၵေႃႈ တတ်းႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ ဢၼ်ႁွင်ႉဝႃႈ ဢတ်ႉတၼၼ်ႉၼႃႇ။ တတ်းဢတ်ႉတၼၼ်ႉၼႆႉ ၵွႆဝႆႉလႄႈ။ ၵွပ်ႈပိူဝ်ႈ ပေႃးဢတ်ႉတဢမ်ႇၵွႆၼႆ မၼ်းၶႂ်ႈပဵၼ်သင် မၼ်းတေပဵၼ်၊ ၶႂ်ႈပဵၼ်မႃၵေႃႈ ၵႂႃႇပဵၼ်လႆႈ၊ တၢႆၵူၼ်းၵေႃႈ ၵႂႃႇပဵၼ်မႃ။ ၵူၼ်းတၢႆယူႇ 1000 ၵေႃႉ တႃႇတေၵိူတ်ႇပဵၼ်ၵူၼ်းၶိုၼ်း 10 ၵေႃႉ တႃႇတေၵႂႃႇလိူဝ်သေၼၼ်ႉ ၵႂႃႇၼႃႇလၢႆး ၼိုင်ႈၵေႃႉၼႆႉ ၶိုၼ်ႈမိူင်းၽီၼႆႉ။ ပေႃးဢမ်ႇၼၼ်ၼႆႉ ၶိုၼ်ႈၼႃႇ မိူင်းၽီၼႆႉ လိူဝ်သေဝႃႈ ၵိူတ်ႇပဵၼ်ၵူၼ်း ဢမ်ႇၸႂ်ႈၵေႃႈ လူင်းၵႂႃႇတၢင်းတႂ်ႈမူတ်းမူတ်း။ မၼ်းယၢပ်ႇပေႃးတၢၼ်ႇၼၼ်ႉၼႃႇ။ ဢတ်ႉတၼႆႉ မၼ်းၸူၼ်းၵႂႃႇႁဵတ်းႁႂ်ႈတီႈၵၼ် ယူႇလၢႆလႄႈ။ ဢေႃႈ ၵဝ်လႆႈႁဵတ်းတႃႇၼ ၵုသူဝ်ႇတၢင်းလီဝႆႉယဝ်ႉၼႆ ပေႃးႁဝ်းသမ်ႉဢမ်ႇမေႃဝႆႉဝၢင်းၸႂ် ႁဝ်းဢမ်ႇမေႃယၵ်ႉယင်ႈ ႁဝ်းဢမ်ႇဢူတ်း ႁဝ်းဢမ်ႇယိူၼ်ႉၼႂ်းဝေႇတၼႃႇ တုၵ်ႉၶဝေႇတၼႃႇလႆႈၼႆ ၸႂ်တူဝ်ၼႆႉ မၼ်းၶႂ်ႈပဵၼ်သင် မၼ်းၵေႃႈပဵၼ်တိၵ်းတိၵ်း။ တႃႇတေၵိူတ်ႇပဵၼ်ၵူၼ်းၼႆႉယၢပ်ႇ ပဵၼ်ၽီၶိုၼ်းယၢပ်ႇယဝ်ႉဢႃႈ။ လိူဝ်သေၼၼ်ႉၵေႃႈ ဢပႃႇယသီႇၽုမ်ႇမီးမူတ်း။ ယူႇလၢႆလႄႈ ႁႂ်ႈႁဝ်းဝႆႉၵႃႈၶၼ်ၵူၼ်း ႁႂ်ႈႁဝ်းဝႆႉၵႃႈၶၼ် တီႈႁဝ်းပဵၼ်ပုတ်ႉထသႃႇသၼႃႇ ႁႂ်ႈႁဝ်းႁူႉၸၵ်းဝႃႈ ပုတ်ႉထသႃႇသၼႃႇ တီႈတႄႉတႄႉၼႆႉ ပဵၼ်သင်။ ၽြႃးပဵၼ်ၸဝ်ႈ သွၼ်သင်တႄႉတႄႉ ၶႂ်ႈသွၼ်ပၼ်ဢီႈသင်ႁဝ်းတႄႉတႄႉ ၶႂ်ႈႁႂ်ႈႁဝ်းပူၼ်ႉၼႃႇ ၶႂ်ႈႁႂ်ႈႁဝ်းတူၵ်းဢႃႈ ႁႂ်ႈႁဝ်းလူဝ်ႇလႆႈပွင်ႇၸႂ်။ မၼ်းငၢႆႈငၢႆႈ ၽြႃးပဵၼ်ၸဝ်ႈ တေပွင်ႇမႃးၼိုင်ႈသူ ၼိုင်ႈသူၼႆႉ ယၢပ်ႇတႄႉတႄႉ။ တႃႇႁဝ်းတေလႆႈမႃးထွမ်ႇငိၼ်းဢၼတ်ႉတ တႃႇတေႁဝ်းလႆႈမႃးၵျၢင်ႉၵမ်ဢၼတ်ႉတၼႆႉ ဢမ်ႇငၢႆႈငၢႆႈ။ ပေႃးႁဝ်းဢမ်ႇထူပ်းၼႂ်းသႃႇသၼႃႇၼႆႉ ႁဝ်းဢမ်ႇမီးလႆႈ ႁႃယၢပ်ႇ။ ၵေႃႈၼႆ ပေႃးမႃးယွၼ်းတႄႉတႄႉၼႆၵေႃႈ ႁၼ်ဢတ်ႉတၵေႃႈ ဢဝ်ဢၼတ်ႉတတတ်းတိၵ်းတိၵ်း။ ဢတ်ႉတမၼ်းတေသူၼ်းၸိူင်ႉႁိုဝ်ၼႆ ၼိုင်လႄႈ ၽိုၼ်ႉလႄႈ တူင်ႉလႄႈ ၶၢႆႉလႄႈ လၢႆႈလႄႈ မိုၼ်းတႃလႄႈ ဢၼ်ၼႆႉ ဢတ်ႉတတူဝ်ပေႃႈမၼ်းၼၼ်ႉလႄႈ ယႃႇပေယွမ်းၸူးမၼ်းၼႃႇ။ ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉၼႆႉ သၢၼ်ၶတ်းမၼ်း မၼ်းပဵၼ်ဢၼတ်ႉတၵူၺ်းၼႆႉ။ ႁႂ်ႈႁဝ်းဝႆႉဝၢင်းၸႂ်ၸိူင်ႉၼႆ ဢမ်ႇႁိုင်ဢမ်ႇၼၢၼ်းၼႆၵေႃႈ သဵၼ်ႈတၢင်းပိၵ်ႇထမ်းၼႆႉ မၼ်းတေၶိုၼ်ႈၼႆႉ ပိၵ်ႇထမ်းဢရိယႃႇၸဝ်ႈၼၼ်ႉ မၼ်းတေၵိူတ်ႇၶိုၼ်ႈ။ ႁဝ်းတေလႆႈပဵၼ် ဢမ်ႇၶႂ်ႈလႆႈၵေႃႈ တိုၼ်းတေလႆႈဢႃႈ။ ပေႃးပဵၼ်ၼႆၵေႃႈ ပဵၼ်ၼႆ ဢိူဝ်ႈ ဢတ်ႉတ တီႈၸဝ်ႈဝႃႈမႃး တင်ႈတႄႇငဝ်ႈၼၼ်ႉ ဢတ်ႉတဢဝ်ၵိူတ်ႇ ဢတ်ႉတဢဝ်ထဝ်ႈ ဢတ်ႉတဢဝ်ၸဵပ်း ဢတ်ႉတဢဝ်တၢႆ ဢတ်ႉတသမ်ႉၵိၼ်ဢတ်ႉတၶိုၼ်း ပီႈၵိၼ်ၼွင်ႉ ၼွင်ႉၵိၼ်ပီႈ ပေႃႈၵိၼ်လုၵ်ႈ လုၵ်ႈၵိၼ်ပေႃႈ မႄႈၵိၼ်ပေႃႈ ၵိၼ်ပေႃႈ ၵိၼ်မႄႈ ၵိၼ်လုၵ်ႈ ၵိၼ်ပီႈ ၵိၼ်ၼွင်ႉ ၵိၼ်ၵၼ်ၵႂႃႇ ၵိၼ်ၵၼ်မႃးတိၵ်းတိၵ်း။ ဢတ်ႉတတူဝ်ၼႆႉ ၵွပ်ႈပိူဝ်ႈဢမ်ႇႁူႉလႄႈ ႁဝ်းၵိၼ်ၵၼ်ၵႂႃႇ ၵိၼ်ၵၼ်မႃးတိၵ်းတိၵ်း။ ႁဝ်းၵူႈၵေႃႉၵူႈၵူၼ်းၼႆႉ ဝႆႉၸႂ်ႁတ်းႁၢၼ် သိုပ်ႇၵၢၼ်ပတိပတ်ႉထမ်း ၼႂ်းဢၼတ်ႉတၼၼ်ႉ ႁႂ်ႈမၼ်းပေႃးလႆႈႁၼ်ၸႅင်ႈလႅင်းလီ ဝႆႉၸႂ်ႁတ်းႁၢၼ်ႁၢၼ် ယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶ။ ၸဵပ်းၵိူတ်ႇၶိုၼ်ႈမႃးၼႆၵေႃႈ ႁႂ်ႈႁဝ်းဝၢင်းဢၼတ်ႉတလႆႈ။ ၶတ်းၸႂ်ၵၼ်ၵွၼ်ႇ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇထွႆလင်။ ယႃႇယွမ်းသုမ်းၸႂ်ဢတ်ႉတ ဢၼ်မၼ်းၸီႉသင်ႇ ႁႂ်ႈၼိုင် ႁႂ်ႈတူင်ႉ ႁႂ်ႈၶၢႆႉ ႁႂ်ႈလၢႆႈ ႁႂ်ႈၽိုၼ်ႉ ႁႂ်ႈမိုၼ်းတႃ ႁႂ်ႈႁွင်ႉ ႁႂ်ႈႁႆႈ။ ယႃႇပၼ်ယွမ်းၵၢၼ်ႉ ဝႆႉၸႂ်ႁတ်းႁၢၼ်သေ သိုပ်ႇတေႃႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ် ႁၼ်သင် ႁၼ်သၽႃႇဝ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ႁွင်ႉဝႃႈ သၽႃႇဝထၢတ်ႈသီႇပိူင် လိၼ် ၼမ်ႉ လူမ်း ၾႆး ဢၼ်လႂ်သေဢၼ်ဢၼ်ၼႆႉ ပေႃႇၵိူတ်ႇၶိုၼ်ႈမႃးၼႆ ႁႂ်ႈႁဝ်းမေႃဝူၼ်ႉဝၢင်းလႆႈ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ပေႃႇၶိုၼ်ႈမႃးၼႆ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဝႃႇယေႃးထၢတ်ႈ ဢုပ်ႉပိူင်ႇဢမ်ႇလႆႈ ဢမ်ႇၸႂ်ႈၵဝ် ဢၼတ်ႉတ။ ႁွၼ်ႉမႆႈ ၵတ်းၼၢဝ် ပေႃႇၶိုၼ်ႈမႃးၼႆ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး တေႇၸေႃးထၢတ်ႈ ဢုပ်ႉပိူင်ႇဢမ်ႇလႆႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼၵ်းဝဝ် ဢွၼ်ႇၶႅင် ပေႃႇၶိုၼ်ႈမႃးၼႆ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလိၼ် ပထဝီႇထၢတ်ႈ ဢုပ်ႉပိူင်ႇၸီႉသင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ဢမ်ႇၼၼ်ၵေႃႈ ပဵၼ်လူႉ မၼ်းၽႆးၼႃႇ မၼ်းႁၼ်ပဵၼ်ၵမ်းပဵၼ်ၵမ်း။ ပေႃးပေႃႇၵိူတ်ႇၶိုၼ်ႈမႃးၼႆ ႁႂ်ႈဝူၼ်ႉဝၢင်းဝႃႈ ပဵၼ်ထၢတ်ႈၼမ်ႉ ဢႃႇပေႃးထၢတ်ႈ ဢုပ်ႉပိူင်ႇၸီႉသင်ႇဢမ်ႇလႆႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢမ်ႇမီးၵဝ် ဢၼတ်ႉတ။ ဢမ်ႇပဵၼ်ၵဝ် ဢၼတ်ႉတ။ ၵွပ်ႈပိူဝ်ႈဝႃႈ ၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇမီးႁူဝ် ဢမ်ႇမီးမိုဝ်း ဢမ်ႇမီးၶႃ ဢမ်ႇမီးတူဝ် ဢမ်ႇမီးၼင် ဢမ်ႇမီးၼိူဝ်ႉ ဢမ်ႇမီးဢဵၼ် ဢမ်ႇမီးလုၵ်ႈ ဢမ်ႇမီးလိူတ်ႈ မီးသၽေႃး ထၢတ်ႈလိၼ် ၼမ်ႉ လူမ်း ၾႆး တီႈဢၼ်ႁဵတ်းႁၢင်ႈသၢင်ႈပွင်ယူႇ။ ထၢတ်ႈၼမ်ႉဢဝ်ၶဝ်ၸိူဝ်းၼႆႉ ဢဝ်ထၢတ်ႈလိၼ် ထၢတ်ႈၾႆး ထၢတ်ႈလူမ်း မႃးၸူႉတုမ် ယဝ်ႉၵေႃႈ ၸပ်းယၢႆႈ ပဵၼ်လု ပဵၼ်ဢၼ်လဵဝ်ၵၼ်။ ပေႃးဝူၼ်ႉပဵၼ်သၽႃႇဝ ထၢတ်ႈလိၼ် ၼမ်ႉ ၾႆး လူမ်း ၼႆ ပဵၼ်မၵ်ႉတႃ သမ်ႇမႃႇတိတ်ႉထိ ႁၼ်ထုၵ်ႇ သမ်ႇမႃႇသင်ႇၵပ်ႉပ ဝူၼ်ႉထုၵ်ႇ ၼင်ႇႁိုဝ်ႁဝ်းတေဢမ်ႇႁၼ်ၽိတ်းၼၼ်ႉ ၼင်ႇႁိုဝ်ႁဝ်းတေဢမ်ႇဝူၼ်ႉၽိတ်းၼၼ်ႉ ၸင်ႇလႆႈဝႃႈ ၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတိၼ် ဢမ်ႇမီးသင်ၼႆ မၼ်းပဵၼ်သၽေႃးရုပ်ႈထၢတ်ႈ ႁွင်ႉဝႃႈ သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆး တီႈဢၼ်ႁဵတ်းႁၢင်ႈသၢင်ႈပွင်ယူႇ။ မိူၼ်ၼင်ႇႁဝ်းပႆတႃႈယၢင်ႈတၢင်း ပႆတႃႈပႆတၢင်းၵႂႃႇၼႆ ႁဝ်းသႂ်ႇၶႅပ်းတိၼ်ယဝ်ႉၼႆ ႁဝ်းၵေႃႈယဵပ်ႇၺႃးၵူမ်ႇ။ ပေႃးႁဝ်းယဵပ်ႇယဝ်ႉ မၼ်းတေၼႃၶိုၼ်ႈ ၼႃၶိုၼ်ႈၼႆ ပေႃးႁဝ်းဢမ်ႇဢဝ်ၵူမ်ႇဢွၵ်ႇ ဢမ်ႇဢဝ်လိၼ်ဢွၵ်ႇၼႆၵေႃႈ မၼ်းတေႁဵတ်းႁႂ်ႈႁဝ်းယၢင်ႈတၢင်းယၢပ်ႇ ပႆတၢင်းယၢပ်ႇ။ ၸင်ႇတေဝႃႈ သၽႃႇဝဢၼ်လႂ်မၼ်းၵိူတ်ႇၶိုၼ်ႈမႃးၼႆ ႁႂ်ႈႁဝ်းဢဝ် သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆး မိူၼ်ၼင်ႇႁဝ်းယဵပ်ႇသႂ်ႇၵူမ်ႇ ယဝ်ႉၵေႃႈဢဝ်ၵူမ်ႇဢွၵ်ႇ ယဝ်ႉၵေႃႈမၼ်းတေပႆလူမ်လူမ်ငၢႆႈငၢႆႈ။ မိူၼ်ၼင်ႇႁဝ်းႁေႃႈၵႃး ႁေႃႈသဵင်ႇၵႄႇၵေႃႈမိူၼ်ၵၼ်။ ပေႃးႁေႃႈၵႂႃႇယဝ်ႉၼႆ ၶပ်းၵႂႃႇယဝ်ႉၼႆ လိၼ်ၵူမ်ႇမၼ်းတေၶမ်ဝႆႉ။ ပေႃးႁဝ်းဢမ်ႇဢဝ်ၵူမ်ႇဢဝ်လိၼ်မၼ်းဢွၵ်ႇၼႆၵေႃႈ တႃႇႁဝ်းတေသိုပ်ႇၶၢဝ်းတၢင်းၵႂႃႇတၢင်းၼႃႈၼၼ်ႉၼႆ မၼ်းတေၽိုတ်ႇ တေယၢပ်ႇ တေၽိုတ်ႇဝႆႉ။ မိူၼ်ၼင်ႇႁဝ်းႁေႃႈၵႃး ယူႇၼႂ်းဝဵင်း ပေႃးဝႃႈၾႆးလႅင်ယဝ်ႉၼႆ ႁဝ်းလူဝ်ႇၵိုတ်းၵမ်းၼိုင်ႈ။ ၵမ်းၼႆႉ ပေႃးပၢႆႉၾႆးၶဵဝ်ဢွၵ်ႇမႃးယဝ်ႉၼႆၵေႃႈ ႁဝ်းသမ်ႉလူဝ်ႇသိုပ်ႇၶၢဝ်းတၢင်းၵႂႃႇထႅင်ႈၼႆ။ မိူၼ်ၼင်ႇၼၼ်မိူၼ်ၵၼ်ၼႃႇ ၼႂ်းၵၢၼ်ပတိပတ်ႉ ဢၼတ်ႉတဝိပတ်ႉသၼႃႇၼႆႉၵေႃႈ ၵမ်းၼႆႉ ထႅင်ႈဢၼ်ၼိုင်ႈ ၸဵပ်းၵေႃႈႁၼ်ပဵၼ်လၢႆဢၼ်ဝႆႉ၊ ဝေႇတၼႃႇႁၼ်ဝႆႉပဵၼ်လၢႆတီႈလၢႆတၢင်း၊ ၸႂ်ၵေႃႈၽူင်ႉပိဝ်ဝႆႉယူႇ။ မိူၼ်ၼင်ႇလိင်းတူဝ်ၼိုင်ႈ ဝႅၼ်ၸပ်းၵိင်ႇတူၼ်ႈမႆႉ၊ ၸပ်းၵိင်ႇလႂ်ၵေႃႈႁၵ်း၊ ၸပ်းၵိင်ႇလႂ်ၵေႃႈႁၵ်း၊ ႁႃတီႈၸပ်းဢမ်ႇလႆႈ။ မိူၼ်ၼင်ႇၵူၼ်းၵၢင်ၽိတ်းတႃႈၽိတ်းတၢင်းဝႆႉ၊ ၵၢင်ထိူၼ်ႇၵၢင်ပႃႇဝႆႉ ဢမ်ႇႁူႉဝႃႈတေဢွၵ်ႇၸိူင်ႉႁိုဝ်။ မိူၼ်ၼင်ႇၵၢင်တွင်းၽိတ်းတၢင်းဝႆႉၼႆ ဢမ်ႇႁူႉဝႃႈတေဢွၵ်ႇၸိူင်ႉႁိုဝ်ၼႆ ႁႂ်ႈႁဝ်းဢဝ်သတိမႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆၵိူတ်ႇတၢႆ ပဵၼ်လူႉ ပဵၼ်လူႉ ပွင်းပွင်ႇဝႃႈၵိူတ်ႇ ဝႅပ်ႈပွင်ႇဝႃႈတၢႆ ပွင်းၵိူတ်ႇဝႅပ်ႈတၢႆ။ ႁဝ်းဝူၼ်ႉၸိူင်ႉၼႆ မွၵ်ႈၵႃႈ 3 မိၼိတ်ႉ 1 မိၼိတ်ႉၼႆ တုၵ်ႉၶဝေႇတၼႃႇ မၼ်းတေႁဵတ်းၵၢၼ်။ ယဝ်ႉၵေႃႈ ဢဝ်ဢၼတ်ႉတၵႂႃႇတတ်းတီႈဝေႇတၼႃႇ၊ ဢဝ်သတိယူႇတီႈလူမ်းထူၺ်ႈၸႂ် ဢဝ်ဢၼတ်ႉတၵႂႃႇတတ်းတီႈဝေႇတၼႃႇ တီႈမၼ်းပွၵ်ႈၶိုၼ်ႈ။ သင်ဝႃႈဢမ်ႇႁဵတ်းလႆႈလႃးလႃးၼႆၵေႃႈ ပွႆႇပႅတ်ႈၵမ်းၼိုင်ႈ ဢၼ်ၸဵပ်းၼၼ်ႉ။ ပေႃးဝႃႈမၼ်းၵၢင်တၢင်းၽိတ်းတၢင်းဝႆႉၵေႃႈ ပွႆႇၵမ်းၼိုင်ႈ သမ်ႉပွၵ်ႈၶိုၼ်းတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ၶဝ်ႈၵိူတ်ႇဢွၵ်ႇတၢႆ ပဵၼ်လူႉ ပဵၼ်လူႉ ပဵၼ်တုၵ်ႉၶ ဢုပ်ႉပိူင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ်ၼေႃႈ ဢၼတ်ႉတ။ မိူဝ်ႈႁဝ်းဝူၼ်ႉယူႇၼၼ်ႉ တုၵ်ႉၶမၼ်းတေႁဵတ်းၵၢၼ်။ ပေႃးတုၵ်ႉၶႁဵတ်းၵၢၼ်မႃး ယဝ်ႉၵေႃႈ ႁဝ်းၵေႃႈသမ်ႉဢဝ်ဢၼတ်ႉတတတ်းၸွမ်း။ ၵမ်းၼႆႉ ႁဝ်းႁၼ်ပဵၼ်ၸဵပ်းဢၼ်ၼိုင်ႈဢၼ်လဵဝ်ယဝ်ႉ ႁၼ်တုၵ်ႉၶပိူင်ၼိုင်ႈပိူင်လဵဝ်ယဝ်ႉၼႆ ႁဝ်းၵေႃႈသမ်ႉၶိုၼ်းသိုပ်ႇၶၢဝ်းတၢင်း ဢဝ်ဢၼတ်ႉတတတ်းၵႂႃႇထႅင်ႈတိၵ်းတိၵ်း။ ဢၼ်ၼႆႉပဵၼ်လၢႆးၵၢၼ်တတ်းတိတ်ႉထိ လၢႆးၵၢၼ်တတ်းဢဝိၸ်ႉၸႃႇ လၢႆးၵၢၼ်တတ်းဢတ်ႉတ ၼင်ႇႁိုဝ် ႁဝ်းတေသိုပ်ႇၶၢဝ်းတၢင်းၵႂႃႇလႆႈထႅင်ႈၼႆ ႁၼ်ထုၵ်ႇဝူၼ်ႉထုၵ်ႇ ယဝ်ႉၵေႃႈသိုပ်ႇၶၢဝ်းတၢင်းၵႂႃႇထႅင်ႈ။ မိူဝ်ႈႁဝ်းဝူၼ်ႉဝၢင်းၼၼ်ႉၵေႃႈ ႁဝ်းယႃႇပေၵၼ်ႈၼႃႇ ႁူမ်ၸူမ်းႁပ်ႉတွၼ်ႈ ယဝ်ႉၵေႃႈဝၢင်းလႆႈ။ သဵင်တီႈဢၼ်ႁဝ်းဝူၼ်ႉဝၢင်းၼၼ်ႉၵေႃႈ ယႃႇပေၵၼ်ႈ ယႃႇပေၼႃႈႁဵဝ်ႇ ၼႃႈၵီႈယွမ်းႁပ်ႉ ႁူမ်ၸူမ်းႁပ်ႉတွၼ်ႈ မိူၼ်ၼင်ႇ ပွႆးပီမႂ်ႇတႆး ပိူၼ်ႈၵႆႉဝႃႈ ႁူမ်ၸူမ်းႁပ်ႉတွၼ်ႈပီမႂ်ႇတႆးၼႆ။ ဢၼ်ၼႆႉၵေႃႈ ႁဝ်းလူဝ်ႇႁူမ်ၸူမ်းႁပ်ႉတွၼ်ႈသဵၼ်ႈတၢင်းမႂ်ႇၼႆ။ ၼိုင်ႈ ယႃႇပေၵူဝ် ၸဵပ်းမႃးတၢၼ်ႇႁိုဝ်ၵေႃႈ ႁႂ်ႈႁဝ်းဢူတ်းယၼ်ႉ ယဝ်ႉၵေႃႈဢူတ်း ႁႂ်ႈႁဝ်းယိူၼ်ႉ ႁူမ်ၸူမ်းႁပ်ႉတွၼ်ႈ ဝၢင်းပဵၼ်ဢၼတ်ႉတလႆႈ။ ယႃႇပေၵၢၼ်ႉၼႃႇ ၶၢဝ်းယၢမ်းယင်းပႆႇထိုင်တိူဝ်ႉ။ ယႃႇပေၶၢၼ်ႉဝူၼ်ႉ ဝူၼ်ႉတိၵ်းတိၵ်း ႁႃၵၢၼ်ႁႂ်ႈမၼ်းႁဵတ်း။ ယႃႇပေလိုမ်းမိူဝ်ႈ ႁႂ်ႈႁဝ်းႁူႉ ႁႂ်ႈႁဝ်းတိုၼ်ႇ ႁူႉဝႃႈႁဝ်းႁဵတ်းၵၢၼ်သင် ႁဵတ်းၵၢၼ်တႃႇဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းသင်ႇသႃႇရဝတ်ႉတုၵ်ႉၶ။ ႁႂ်ႈတိုၼ်ႇယူႇၵပ်းပၸ်ႉၸုပၼ်ႇ ၽွင်းယၢမ်းလဵဝ် ႁဝ်းႁဵတ်းၵၢၼ်သင်ၵေႃႈ ႁႂ်ႈႁဝ်းႁူႉ။ ယႃႇပေဢၢႆ သၽႃႇဝဢၼ်ၵိူတ်ႇၶိုၼ်ႈၼႆၵေႃႈ ႁဝ်းၶႂ်ႈႁၢၵ်ႈဢႃႈ ၼမ်ႉလၢႆးၶႂ်ႈလႆဢႃႈ ၼႆၵေႃႈ ယႃႇပေၵၼ်ႈႁႂ်ႈဢွၵ်ႇမႃး။ ပေႃးယဝ်ႉၼႆ ႁဝ်းၵေႃႈ မိူဝ်းသၵ်းၵေႃႈလႆႈ။ မိူဝ်ႈႁဝ်းဝူၼ်ႉဝၢင်းၼၼ်ႉၵေႃႈ ယႃႇပေဢွၵ်ႇသဵင်ဢႃႈ မိူဝ်ႈႁဝ်းတႅပ်းတတ်းၼႂ်းၸႂ်ဢႃႈ။ ၵူႈၵေႃႉၵူႈၵူၼ်းၼႆႉ သိုပ်ႇၶၢဝ်းတၢင်းၵႂႃႇထႅင်ႈ ဝႆႉၸႂ်ႁတ်းႁတ်းႁၢၼ်ႁၢၼ်။ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ၊ ႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ။ တီႈဢၼ်ႁဝ်းဝူၼ်ႉဢၼတ်ႉတၼၼ်ႉၵေႃႈ လူဝ်ႇလႆႈႁၼ်ၸဵပ်း၊ တီႈဢၼ်ႁဝ်းဝူၼ်ႉဢၼတ်ႉတၼၼ်ႉၵေႃႈ လူဝ်ႇလႆႈႁၼ်တုၵ်ႉၶ ၸႅင်ႈၸႅင်ႈလႅင်းလႅင်း သၢင်ႈလၢင်းလီ၊ ယဝ်ႉၵေႃႈ ၵွႆႈၵွႆႈပွႆႇဝၢင်း ဢၼတ်ႉတလႆႈ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈ ပိၺ်ႇၺႃႇသမႃႇတိ တီႈႁၼ် သမ်ႇမႃႇသင်ႇၵပ်ႉပ ဝူၼ်ႉၸႂ် ႁၼ်ၸႂ်။ ယဝ်ႉၵေႃႈ ႁဝ်းၵေႃႈတေ ထိုင်တီႈထိုင်တၢင်း ႁၼ်တၢင်းၽိတ်းတူဝ်ၸဝ်ႈၵဝ်ႇၼမ်ၼမ်။ သဵင်တီႈဢၼ်ႁဝ်းလႆႈယိၼ်းယူႇၼၼ်ႉၵေႃႈ သဵင်လုၵ်ႈဢွၼ်ႇဢမ်ႇမီး၊ သဵင်ၵႃးဢမ်ႇမီး၊ သဵင်ႁိၼ် သဵင်ၶူၵ်ႉ သဵင်တမ်ဢမ်ႇမီး၊ သဵင်ၶဵတ်ႇ သဵင်ၵူပ်း သဵင်မႅင်းႁွင်ႉဢမ်ႇမီးၼႆ မီးသၽေႃးသဵင်မႃးလၢႆ။ သဵင်ဢၼ်တီႈၵိူတ်ႇၶိုၼ်ႈမႃးၼၼ်ႉၵေႃႈ မၼ်းပဵၼ်သဵင်မႃးလၢႆ မၼ်းဢမ်ႇမီးသဵင်ၽႂ်ၼႆ။ ယဝ်ႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတလႆႈ။ ဢၼ်လႂ်သေဢၼ်ၼႆႉ မၼ်းပေႃႇၶိုၼ်ႈမႃး တင်းသဵင်ၵေႃႈလီ တင်းတႃၵေႃႈလီ တင်းႁူလင်ၵေႃႈလီ တင်းသူပ်းၵေႃႈလီ တင်းတူဝ်ၵေႃႈလီ တင်းၸႂ်ၵေႃႈလီ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆ ႁႂ်ႈႁဝ်းမေႃဝူၼ်ႉဝၢင်းပဵၼ်ဢၼတ်ႉတလႆႈ။ ဢၼ်လႂ်သေဢၼ် တီႈဢၼ်မၼ်းႁႅင်း ၼႂ်းဝေႇတၼႃႇၶွင်ႁဝ်းၼၼ်ႉၼႆ ႁႂ်ႈႁဝ်းမေႃဝူၼ်ႉဝၢင်းတီႈၼၼ်ႈလႆႈ။ ဢၼ်လႂ်မၼ်းႁႅင်းၵေႃႈ ဝူၼ်ႉဢၼ်ၼၼ်ႉ။ ၸႂ်ဢတ်ႉတတူဝ်လႂ်ႁႅင်း ၸႂ်ႁဝ်းၵႂႃႇၸပ်းဢၼ်လႂ်ႁႅင်း ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတလႆႈသဵင်ႈသဵင်ႈ။ ယႃႇပေႁႂ်ႈပဵၼ်ဢတ်ႉတ ယႃႇပေၵႂႃႇသႂ်ႇၸိုဝ်ႈ။ သဵင်ၵေႃႈ မၼ်းပဵၼ်သၽေႃးသဵင်၊ ႁၢင်ႈၵေႃႈ မၼ်းပဵၼ်သၽေႃးႁၢင်ႈ၊ ဢၢႆမၼ်းၵေႃႈ ပဵၼ်သၽေႃးဢၢႆ၊ ဢရသႃႇၼႆႉၵေႃႈ ပဵၼ်သၽေႃးဢရသႃႇ၊ တူဝ်ၼႆႉၵေႃႈ မၼ်းပဵၼ်သၽေႃးတူဝ်၊ ၸႂ်ၼႆႉၵေႃႈ ပဵၼ်သၽေႃးၸႂ်ၼႆ။ ၵူႈၸိူဝ်ႉၵူႈလွင်ႈၼႆႉ ႁဝ်းတေဢဝ်မႃးႁဵတ်းဝႃႈ ပဵၼ်ၶွင်ႁဝ်း ပဵၼ်ၶွင်ၵေႃႉၼႆႉဢမ်ႇလႆႈ၊ ပဵၼ်ၶွင်ၵေႃႉၼၼ်ႉဢမ်ႇလႆႈ။ ၵူႈၸိူဝ်ႉၵူႈလွင်ႈၼႆႉ မၼ်းၵေႃႈပဵၼ်သၽေႃးဢၼတ်ႉတၼႆႉ၊ မၼ်းၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈလပ်းၵႂႃႇ၊ ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈလပ်းၵႂႃႇၼႆႉ။ မိူဝ်ႈႁဝ်းယိၼ်းမႃးၵႆၵႆၼၼ်ႉၼႆႉ ႁွင်ႉဝႃႈၵိူတ်ႇၶိုၼ်ႈ။ ၵမ်းၼႆႉ ပေႃးယိၼ်းႁႅင်းၶိုၼ်ႈ ႁႅင်းၶိုၼ်ႈ ဢၼ်ၼၼ်ႉႁွင်ႉဝႃႈတင်ႈယူႇ။ ၵမ်းပေႃးယဝ်ႉႁၢႆၵႂႃႇ ၼၼ်ႉပွင်ႇဝႃႈလပ်းၵႂႃႇၼႆႉ။ ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈလပ်းၵႂႃႇ၊ ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈလပ်းၵႂႃႇ။ ဢၼ်ၼႆႉပဵၼ်သၽေႃးဢၼတ်ႉတ ပဵၼ်သၽေႃးဢၼတ်ႉတ။ ႁဝ်းမေႃဝူၼ်ႉဝၢင်း တႅပ်းတတ်းဝၢင်းၸႂ်လႆႈ ႁႂ်ႈႁဝ်းႁဵတ်းသိုပ်ႇႁဵတ်းၵၢၼ် သိုပ်ႇႁဵတ်းၵၢၼ် သိုပ်ႇယၢင်ႈၶၢဝ်းတၢင်းၵႂႃႇထႅင်ႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ်ၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ လွင်ႈသၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ သၽႃႇဝထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇၶၼ်ႇထႃႇ ၵႂႃႇႁူႉၸၵ်း တီႈဢၼ်ႁဝ်းယိုတ်းဝႆႉဝႃႈ မီးတူဝ် မီးတူၼ် တီႈဢတ်ႉတယိုတ်းထိုဝ် ယိုတ်းမၼ်ႈဝႆႉဝႃႈပဵၼ်ၵဝ်ၼၼ်ႉ ႁႂ်ႈႁဝ်းမေႃပွႆႇဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇ ၸိူဝ်းၼၼ်ႉလႄႈသင် ႁႂ်ႈႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်းယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်းယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းဢၼ်ပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ်ၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ လွႆးလွႆး။ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ်တီႈၸႂ် ဢမ်ႇၼၼ် ၶူၼ်ႉႁႃႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလူင်ၼၼ်ႉ။ တေႃႇသိုပ်ႇၵႂႃႇ ႁဝ်းတေလႆႈၽႄႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈ ႁႂ်ႈလႆႈမႃးႁပ်ႉၽွၼ်းလီ ၼႂ်းၵၢၼ်ပတိပတ်ႉထမ်းႁဝ်း ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၵွၼ်ႇ ၼႂ်းၵူႈၵေႃႉၵူႈၵူၼ်း တင်ႈၸႂ်တင်ႈၶေႃး ၽႄႇၵုသူဝ်ႇပၼ်ထိုင် ပေႃႈမႄႈပီႈၼွင်ႉ ၸိူဝ်ႉၶိူဝ်း တီႈဢၼ်ႁဝ်းလူႉသဵင်ႈႁၢႆၵႂႃႇၵေႃႈလီ သတ်ႉတဝႃႇတင်းမူတ်းတင်းသဵင်ႈ တီႈဢၼ်ႁဝ်းလႆႈတင်ႈၸႂ်ၶႃႈတၢႆၵႂႃႇၵေႃႈလီ ဢမ်ႇလႆႈတင်ႈၸႂ်ၶႃႈတၢႆၵေႃႈလီ ႁႂ်ႈၶဝ်လႆႈႁပ်ႉၽွၼ်းလီၵုသူဝ်ႇ တီႈဢၼ်ႁဝ်းလႆႈမႃးႁဵတ်းဝၼ်းမိူဝ်ႈၼႆႉၵွၼ်ႇ။ ဢိတံ မိ ပုၺ်ႇၺံ ဢႃႇသဝၵ်ႉၶယံ ဝႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မိ ပုၺ်ႇၺံ ဢၼ်ၵဝ်ၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်တဵတ်ႇသႅပ်ႇ တႅတ်ႈပႅတ်ႈ ဢႃႇသဝ သီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိူၼ်းၶိူဝ်း ၸိူဝ်ႉၶႆႈတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းၵဝ်ၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတ ဝိပသ်သၼႃႇ ၽႃႇဝၼႃႇ။